မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တႆးၵေႃႉတင်းသဵင်ႈ မႂ်ႇသုင်ၽူႈထွမ်ႇငိၼ်းတင်းသဵင်ႈၶႃႈ။ ယၢမ်းလဵဝ် မိူဝ်ႈၼႆႉ ၶႃႈႁဝ်း သြႃႇၶူးမိူင်းလီ ၵၼ်ႇတေႃးၵႃႇရဝ ပိုင်ႈၵုင်ႇၽြႃးပဵၼ်ၸဝ်ႈ ပိုင်ႈၵုင်ႇတြႃးတေႃႇၸဝ်ႈ ပိုင်ႈၵုင်ႇသင်ႇၶႃႇတေႃႇၸဝ်ႈ ပိုင်ႈၵုင်ႇသြႃႇသမႃးၸဝ်ႈၵျေးၸူး ပိုင်ႈၵုင်ႇပေႃႈၵုင်ႇမႄႈၸဝ်ႈၵျေးၸူး ပိုင်ႈၵုင်ႇၶူးဝႃးဢႃႇၸၢၼ်ႇ ၵူႈၸဝ်ႈၵူႈပႃးၶႃႈ။ ပိုင်ႈၵုင်ႇၸဝ်ႈထွတ်ႈၸဝ်ႈမျၢတ်ႈ တင်းမူတ်းတင်းသဵင်ႈ ပိုင်ႈၵုင်ႇၸဝ်ႈပႂ်ႉသႃႇသၼႃႇ 5000 ၵူႈၸဝ်ႈၵူႈပႃးၶႃႈ။ ၶႃႈသြႃႇၶူးမိူင်းလီ တေဢဝ်တွၼ်ႈတၢင်းႁူႉ ဢၼ်ၶႃႈႁဝ်းလႆႈႁူႉႁႂ်ႈလႆႈ ႁႂ်ႈမႃးပွင်ႇလၢတ်ႈပၼ် ပေႃႈမႄႈပီႈၼွင်ႉတႆးႁဝ်း ဢၼ်တီႈတႆးႁဝ်းဢမ်ႇပႆႇႁူႉ ၶႃႈႁဝ်းတေမႃးလၢတ်ႈၼႄ ဢၼ်ၸိူဝ်းဢၼ်ႁူႉၵေႃႈမီးယူႇၼႃႇ ၸိူဝ်းဢၼ်ႁူႉၵေႃႈမီးယူႇ ဢၼ်ၸိူဝ်းဢမ်ႇပႆႇႁူႉၼႆၵေႃႈ ႁႂ်ႈလႆႈႁူႉ လႆႈပွင်ႇၸႅင်ႈလႅင်းၸႂ်ဝႆႉ လွင်ႈတၢင်းႁူႉ ဢၼ်ၵပ်းၵၢႆႇလူၺ်ႈသႃႇသၼႃႇပုတ်ႉထၽြႃးပဵၼ်ၸဝ်ႈႁဝ်း ႁႂ်ႈလႆႈပဵၼ်ဢဝ်တၢင်းႁူႉမႃး ၸွႆႈႁႂ်ႈပၢႆးမၢၵ်ႈမီးႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင် ႁႂ်ႈတၢင်းမၢၵ်ႈမီးႁဝ်းၶႃႈ မီးလိူဝ်ၵဝ်ႇ မၢၵ်ႈမီးလိူဝ်ၵဝ်ႇ။ ၵူၼ်းၸိူဝ်းဢၼ်ၼပ်ႉထိုဝ်သႃႇသၼႃႇပုတ်ႉထၽြႃးပဵၼ်ၸဝ်ႈ ႁႂ်ႈလႆႈႁူႉလွင်ႈႁူႉတၢင်း ပွင်ႇၸႅင်ႈလႅင်းၸႂ်သေလႄႈ ဢဝ်မႃးပဵၼ်ၶူဝ်းသွင်ႇ ဢဝ်ပဵၼ်တွၼ်ႈတႃႇပၢႆးမၢၵ်ႈမီးလီ ၵၢၼ်မၢၵ်ႈမီးလီၶိုၼ်ႈ ႁႂ်ႈပဵၼ်သထေး ၼၼ်ႉ ၶႃႈႁဝ်းတေဢဝ်လွင်ႈၵပ်းၵၢႆႇလူၺ်ႈသႃႇသၼႃႇပုတ်ႉထၸဝ်ႈ ႁဵတ်းႁိုဝ်လႆႈမၢၵ်ႈမီး ႁဵတ်းႁိုဝ်လႆႈပဵၼ်သထေး ပီႈၼွင်ႉၼႂ်းမိူင်းထႆးၶဝ် မုၼ်ၸဝ်ႈၼႂ်းမိူင်းထႆးၶဝ် တၵႃႇၼႂ်းမိူင်းထႆးၶဝ် ၵမ်ႇမၵၢၼ်ၵျွင်း ၵေႃးပၵၵျွင်း လႄႈတင်းမုၼ်ၸဝ်ႈၶဝ် ႁဵတ်းႁိုဝ်လႄႈ သႃႇသၼႃႇမိူင်းထႆး ၸင်ႇႁုင်ႈႁိူင်းပိူင်းသႂ် ႁဵတ်းၵျွင်းလႆႈလင်ယႂ်ႇလင်လူင် ႁဵတ်းၵျွင်းလႆႈႁၢင်ႈလီႁၢင်ႈငၢမ်း ၵွပ်ႈပိူဝ်ႈဝႃႈ ၶဝ်မီးလၢႆးမၼ်းၶႃႈ။ ပေႃႈမႄႈပီႈၼွင်ႉၶဝ် ၶဝ်မီးလၢႆးမၼ်းၶႃႈ။ လွၵ်းလၢႆးဢၼ်ႁဵတ်းၼၼ်ႉ ႁဝ်းၶႃႈတေဢဝ်မႃးတၢင်ႇလၢတ်ႈပၼ် ပေႃႈမႄႈပီႈၼွင်ႉတႆးႁဝ်း ၼႂ်းဝၼ်းမိူဝ်ႈၼႆႉၶႃႈဢေႃႈ။ သင်ဝႃႈ ၶႃႈႁဝ်းလႆႈလၢတ်ႈၽိတ်းလႆႈပိူင်ႈ လႆႈလၢတ်ႈၽိတ်းလၢတ်ႈပိူင်ႈ ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၽိတ်းသူပ်း ၽိတ်းၵႂၢမ်း ၽိတ်းတူဝ် ၽိတ်းၸႂ် လၢတ်ႈၽိတ်းဝူၼ်ႉၽိတ်း တႄႉပိူင်ႈၵႂႃႇပူၼ်ႉၵႂႃႇ ပွႆႇဝၢင်းၶၢင်းပၼ်ၶႃႈသေၵမ်းၶႃႈၼေႃႈ။ ၶႃႈႁဝ်းတေယွၼ်းလၢတ်ႈထိုင်ၸဝ်ႈသင်ႇၶႃႇတႆး ဢၼ်တီႈမုၼ်ၸဝ်ႈတႆး မုၼ်ၸၢင်းတႆး ၸဝ်ႈသၢင်ႇတႆး ၵေႃးပၵၵျွင်း ၵမ်ႇမၵၢၼ်ၵျွင်း ဢၼ်ႁဵတ်းလွင်ႈသႃႇသၼႃႇ တႃႇႁႂ်ႈမုၼ်ၶမ်းၽြႃးပဵၼ်ၸဝ်ႈ ႁုင်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင် ထူၼ်ႈၼိုင်ႈ 500 ပီမိူင်း လႄႈ တႃႇႁႂ်ႈႁုင်ႈႁိူင်းပိူင်းသႂ် ၵႂႃႇဝၼ်းတႃႇမိူဝ်းၼႃႈ ၵမ်ႈၽွင်ႈၶႂ်ႈႁဵတ်းၵျွင်း ၵမ်ႈၽွင်ႈၶႂ်ႈႁဵတ်း ဢၼ်ၵွင်းမူး ၵမ်ႈၽွင်ႈၶႂ်ႈႁဵတ်းၽြႃး ၵမ်ႈၽွင်ႈၶႂ်ႈႁဵတ်း ၸရွပ်ႈသႃလႃး ဝတ်ႉဝႃးဢႃႇရၢမ်း ၵမ်ႈၽွင်ႈၶႂ်ႈႁဵတ်းၶႂ်ႈသၢင်ႈ ၼႂ်းဝိႁၢၼ်ၵၢၼ်ၵျွင်း ၵမ်ႈၽွင်ႈၶႂ်ႈႁဵတ်း လွင်ႈသႃႇသၼႃႇ ႁုင်ႈႁိူင်းပိူင်းသႂ် ၵူႈလွင်ႈၵူႈမဵဝ်း ဢၼ်ၶႂ်ႈႁဵတ်းၼၼ်ႉ ၵူၺ်းၵႃႈ ဢမ်ႇပႆႇႁူႉလၢႆး တႃႇတေလႆႈငိုၼ်းမႃး ၶဝ်ႈၼႂ်းၵၢၼ်ၼႂ်းၵျွင်း လႄႈ ပေႃးၵႂႃႇလူႇၶၢမ်ႇပိူၼ်ႈ ပေႃးၵႂႃႇလူႇၶၢမ်ႇပိူၼ်ႈၼႆၵေႃႈ လူႇၶၢမ်ႇဢဝ်တိၵ်းတိၵ်းၼႆၵေႃႈ မၼ်းမိူၼ်ၸိူင်ႉႁဝ်းပႃးၵွၵ်း ႁႂ်ႈၵႂႃႇယွၼ်းပိူၼ်ႈဢဝ်တိၵ်းတိၵ်းၼၼ်ႉၵူၺ်း ႁဝ်းဢမ်ႇၸွႆႈပိူၼ်ႈ မၼ်းပဵၼ်ၸိူင်ႉၼၼ်ၶႃႈ ပေႃႈမႄႈပီႈၼွင်ႉၶဝ် လႄႈ ၸဝ်ႈမုၼ်ၸဝ်ႈ မုၼ်ၸၢင်း ၸဝ်ႈသၢင်ႇ ၵေႃးပၵၵျွင်း ၵမ်ႇမၵၢၼ်ၵျွင်း ၵူၼ်းဢၼ်ႁဵတ်းၵၢၼ်သႃႇသၼႃႇ တီႈဢၼ်မီးမၢၵ်ႇႁူဝ်ၸႂ် ၽိူၵ်ႇၸိုၼ်ႈၶၢဝ်သႂ်လီငၢမ်း ၶႂ်ႈႁႂ်ႈသႃႇသၼႃႇပုတ်ႉထၽြႃးပဵၼ်ၸဝ်ႈ ႁုင်ႈႁိူင်းပိူင်းသႂ် ၶႂ်ႈႁႂ်ႈႁုင်ႈႁိူင်းၵႂႃႇဝၼ်းတႃႇမိူဝ်းၼႃႈၼၼ်ႉ လွၵ်းလၢႆးႁဵတ်းမၼ်းမီးၶႃႈဢေႃႈ။ ႁဝ်းၶႃႈ မိူၼ်ၼင်ႇႁဝ်းၶႃႈ ဝႆႈၽြႃးပဵၼ်ၸဝ်ႈၼႆႉ ပေႃးႁဝ်းယွၼ်းဢဝ်တိၵ်းတိၵ်းၵေႃႈ မၼ်းၵေႃႈဢမ်ႇတၼ်းၼိုင်လႆႈၼႃႇ၊ ၽြႃးပဵၼ်ၸဝ်ႈၵေႃႈဢမ်ႇပၼ်လႆႈတႃႇသေႇ။ ၵွပ်ႈပိူဝ်ႈႁဝ်းယွၼ်း ႁဝ်းပဵၼ်ၵူၼ်းယွၼ်း မိူဝ်ႈလႂ်ၵေႃႈယွၼ်းၼၼ်ႉ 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 ယွၼ်းမဵဝ်းၼိုင်ႈ ယွၼ်းမဵဝ်းၼိုင်ႈ မိူၼ်ၼင်ႇႁဝ်းယွၼ်းၽြႃးပဵၼ်ၸဝ်ႈၼၼ်ႉ ၼင်ႇၵဝ်ႇယဝ်ႉ။ ပေႃးႁဝ်းဢမ်ႇမီး တႃႇၼ သီႇလ ၽႃႇဝၼႃႇ သမထ ဝိပသ်သၼႃႇ ၵမ်ႇမထၢၼ်း၊ ပေႃးႁဝ်းဢမ်ႇၼင်ႈတြႃး ဢမ်ႇၼင်ႈသမႃႇထိ ဢၼ်ႁဝ်းယွၼ်းၵေႃႈ မၼ်းၵေႃႈ ဢမ်ႇတဵမ်ထူၼ်ႈငၢႆႈငၢႆႈ။ ၵမ်းၼၼ်ႉ မိူၼ်ၼၼ်ၶႃႈယဝ်ႉ၊ မၼ်းမိူၼ်ၼၼ်ၶႃႈယဝ်ႉ။ မိူၼ်ၼင်ႇမုၼ်ၸဝ်ႈ မုၼ်ၸၢင်း ၸဝ်ႈသၢင်ႇ ၵေႃးပၵ ၵပၢၼ် ၵမ်ႇမၵၢၼ်ၵျွင်း ၵူၼ်းႁဵတ်းသႃႇသၼႃႇ ပႃးလိၵ်ႈႁေလူင်းယွၼ်း ပႃးၵွၵ်းႁေလူင်းယွၼ်း ယွၼ်းဢဝ်တိၵ်းတိၵ်းၵေႃႈ မၼ်းၵေႃႈလႆႈယၢပ်ႇ။ ၵွပ်ႈပိူဝ်ႈဝႃႈ ပေႃႈမႄႈပီႈၼွင်ႉ ဢၼ်ႁဵတ်းၵၢၼ်ႁႃၵိၼ်လဵင်ႉတွင်ႉၶဝ်တင်းလၢႆ ဢၼ်ႁဵတ်းသူၼ်ႁဵတ်းၼႃးၵေႃႈလီ ႁဵတ်းၵၢၼ်ႁဵတ်းငၢၼ်းၵေႃႈလီ ၵႃႉၶၢႆၵေႃႈလီ ႁဵတ်းၵၢၼ်လွင်ႈလႂ်ၵေႃႈလီ ၵွပ်ႈပိူဝ်ႈၶဝ်ၸဝ်ႈၵေႃႈ လႆႈၶတ်းၸႂ်ၵျူဝ်းၸႃး တႃႇတေလႆႈငိုၼ်းမႃး တႃႇတေလႆႈငိုၼ်းမႃးၼၼ်ႉၵေႃႈ လႆႈၶတ်းၸႂ် တႄႉတႄႉဝႃႈဝႃႈ။ ၵွပ်ႈပိူဝ်ႈဝႃႈ ငိုၼ်းၼႆႉ ပေႃးလႆႈမႃး လူဝ်ႇၸႂ်ႉၸၢႆႇၵူႈမဵဝ်း တႃႇၵိၼ်တႃႇယမ်ႉ ၼႂ်းႁေႃၼႂ်းႁိူၼ်း တႃႇၼုင်ႈတႃႇဝႆ တႃႇၸႂ်ႉတိုဝ်းၵူႈလွင်ႈလွင်ႈ လွင်ႈလုၵ်ႈဢွၼ်ႇၵႂႃႇႁူင်းႁဵၼ်း လုၵ်ႈဢွၼ်ႇၶိုၼ်ႈႁူင်းႁဵၼ်း လွင်ႈထၢမ်းၽၢႆႇသိုၵ်းၽၢႆႇသိူဝ်ၶဝ် လွင်ႈထၢမ်းၽၢႆႇၶႃႈဝၢၼ်ႈၶုၼ်မိူင်းၶဝ် လွင်ႈၸႂ်ႉၸၢႆႇၵူႈလွင်ႈၵူႈတၢင်းၼၼ်ႉ မၼ်းလီပိူဝ်ႈၶဝ်ႈ ယဝ်ႉပိူဝ်ႈငိုၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈၶႂ်ႈယွၼ်းၼႃႈ တၢင်ႇမဵတ်ႉတႃႇလၢတ်ႈထိုင် ၸဝ်ႈၽူႈၸိူဝ်းဢၼ်မီးၸႂ်သတ်ႉထႃႇ ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်လႄႈ မႂ်ႇႁူဝ်ၸႂ်လီငၢမ်း ၶႂ်ႈႁႂ်ႈသႃႇသၼႃႇၽြႃးပဵၼ်ၸဝ်ႈ ႁိူဝ်ႈႁိူင်းပိူင်းသႂ် ၵႂႃႇဝၼ်းတႃႇမိူဝ်းၼႃႈ ၶႂ်ႈႁဵတ်းၶႂ်ႈသၢင်ႈ လွင်ႈလႂ်ၵေႃႈလီ ပေႃးႁဝ်းၶႂ်ႈႁဵတ်းၶႂ်ႈသၢင်ႈ ႁဝ်းတွင်ႈ ၼိုင်ႈၼႆႉ ႁဝ်းတေလႆႈဝူၼ်ႉထိုင် ၵူၼ်းဝၢၼ်ႈၵူၼ်းမိူင်းၶဝ် ဢၼ်ၶဝ်ၸဝ်ႈႁဵတ်းမႃး ပီယၢဝ်းၶၢဝ်းႁိုင် လူႇတၢၼ်းမႃး တင်းႁိုင်တင်းၼၢၼ်း ဢၼ်ပူၼ်ႉမႃးၸိူဝ်းၼၼ်ႉ ႁဝ်းၸဝ်ႈဢမ်ႇလႆႈ တူဝ်ႁဝ်းဢမ်ႇလႆႈၵႂႃႇၸွႆႈပိူၼ်ႈသင် တူဝ်ႁဝ်းဢမ်ႇလႆႈၵႂႃႇၸွႆႈပိူၼ်ႈသင် တူဝ်ႁဝ်းၼႆႉၵူၺ်း ဢႃးၵူဝ်း ၸဝ်ႈသြႃႇလူင်ႁဝ်းၶဝ် မဵတ်ႉတႃႇပၼ် သပေႇတိယေႃးႁေ ႁေႃးတြႃးသင်ႇသွၼ်ႁေ မႃးၶိုၼ်ႈၵၢၼ်ႇၶိုၼ်ႈၵျွင်းၵေႃႈ လႆႈထွမ်ႇတြႃးၵႂၢမ်းသွၼ်ၽြႃးပဵၼ်ၸဝ်ႈႁေ ယၢတ်ႇၼမ်ႉႁေ ၵႃႈၼၼ်ႉၵူၺ်း ဢမ်ႇလႆႈၸွႆႈလိူဝ်တၵႃႇဢမျႃးတင်းလၢႆၼႃႇ။ ပေႃးႁဝ်းၶႂ်ႈႁႂ်ႈတၵႃႇဢမျႃးၶဝ်ၸဝ်ႈ ၶိုၼ်းပဵၼ်ၵူၼ်းသထေး ႁႂ်ႈတၵႃႇတင်းလၢႆ ႁႂ်ႈပီႈၼွင်ႉတင်းလၢႆပဵၼ်သထေး ၵူၼ်းဝၢၼ်ႈၵူၼ်းမိူင်းပဵၼ်သထေး ၵူႈႁေႃၵူႈႁိူၼ်း ၵူၼ်းသထေးပဵၼ်ၵူႈႁေႃၵူႈႁိူၼ်း ၵူၼ်းႁဵတ်းၼႃးၵေႃႈလႆႈလီ ၵူၼ်းႁဵတ်းႁႆႈၵေႃႈလႆႈလီ ၵူၼ်းႁဵတ်းသူၼ်ၵေႃႈလႆႈလီ ၵူၼ်းၵႃႉၶၢႆၵေႃႈလႆႈလီ ၼႆ မိူင်းႁဝ်းတေပဵၼ်မိူင်းသထေး ၶိုၼ်ႈယႂ်ႇမႂ်ႇသုင်။ ပေႃးႁဝ်းႁဵတ်းၸိူင်ႉၼၼ်ပၼ်ၶဝ်ၼႆ ႁဝ်းယွၼ်းၵေႃႈငၢႆႈ ႁဝ်းယွၼ်းၵေႃႈ ႁဝ်းဢမ်ႇဢၢၼ်းၼႃႇပိူၼ်ႈ၊ ႁဝ်းၵႂႃႇလူႇၶၢမ်ႇၵေႃႈ ႁဝ်းလႆႈၼမ်၊ ႁဝ်းၵႂႃႇလူႇၶၢမ်ႇၵေႃႈ ႁဝ်းဢမ်ႇဢၢၼ်းၼႃႇပိူၼ်ႈ၊ ႁဝ်းၵႂႃႇလူႇၶၢမ်ႇၵေႃႈ ႁဝ်းဢမ်ႇလႆႈဝႃႈ တိၼ်းၵိၼ်တိၼ်းၸၢႆႇ ပႅင်းၵိၼ်ပႅင်းၸၢႆႇ ဢမ်ႇဝႃႈ။ ၵွပ်ႈပိူဝ်ႈၶဝ်မၢၵ်ႈၶဝ်မီး ၶဝ်ပဵၼ်သထေးၶႃႈ။ လၢႆးႁဵတ်းမၼ်းၵေႃႈ မီးယူႇတင်းၼမ်၊ ၵူၺ်းၵႃႈ ၸဝ်ႈသင်ႇၶႃႇတႆး လႄႈတင်း ၸဝ်ႈသင်ႇၶႃႇထႆးၶဝ်ၼႆႉ ဢမ်ႇလႆႈသွၼ်မႃးမိူင်းလဵဝ်ၵၼ်ၶႃႈ။ ၵမ်ႈၼမ်ၼႆႉ မုၼ်ၸဝ်ႈတႆး ဢၼ်ၼင်ႈၵျွင်းၵေႃႈ လႆႈၵႂႃႇသွၼ်မိူင်းမၢၼ်ႈမႃး၊ လႆႈပိင်ႇၺႃႇမၢၼ်ႈမႃး၊ လႆႈဢၵျၢင်ႉမၢၼ်ႈမႃး၊ လႆႈတၢင်းယၢမ်ႈမၢၼ်ႈမႃး၊ ဢၢၼ်ႇလိၵ်ႈမၢၼ်ႈ ထွမ်ႇတြႃးမၢၼ်ႈ ယူႇၼႂ်းၵႄႈမၢၼ်ႈ ဢၼ်ႁွပ်ႈတူဝ်ၼႆႉပဵၼ် ပိူၼ်ႈႁွင်ႉဝႃႈ သိင်ႇဝႅတ်ႉလွမ်ႉ တူဝ်ၸဝ်ႈၵဝ်ႇၼၼ်ႉ ပဵၼ်လွင်ႈ ၽိင်ႈငႄႈမၢၼ်ႈ ဢၵျၢင်ႉမၢၼ်ႈ တၢင်းယၢမ်ႈမၢၼ်ႈ လွင်ႈၸႃႇရိတ တိုဝ်းၵမ် ပိူင်မၢၼ်ႈ။ ပေႃးပဵၼ်ၸိူင်ႉၼၼ် မၼ်းပဵၼ်ဝႃႈ ၵူၼ်းႁၼ်ပုၼ်ႈသုၼ်ႇတူဝ်ပဵၼ်ယႂ်ႇၵူၺ်း။ ၵွပ်ႈပိူဝ်ႈဝႃႈ မၢၼ်ႈၶဝ်ၼႆႉ တင်ႈတႄႇလူင်ပွင်ၸိုင်ႈ မိူဝ်းထိုင် ၵူၼ်းဢၼ်ႁဵတ်းၵၢၼ်ၼႂ်းသႃႇသၼႃႇၵေႃႈလီ ၼႂ်းၵၢၼ်မၢၵ်ႈမီးၵေႃႈလီ ၶဝ်ဢဝ်လၢႆးၶွမ်ႇမိဝ်ႇၼိတ်ႉ ပဵၼ်လွင်ႈတူဝ်ၵဝ်ႇပဵၼ်ယႂ်ႇ။ ပေႃးမၢၼ်ႈၶဝ် ၶိုၼ်းတူၺ်းတေႃႇမၢၼ်ႈၶဝ်ၼႆ ၼႂ်းမိူင်းမၢၼ်ႈၼႆႉ ၶဝ်ႁဵတ်းသၢင်ႈဝၢၼ်ႈၶဝ်မိူင်းၶဝ်ၼႆႉ သဵၼ်ႈတၢင်းၶဝ်ၵေႃႈ သိူဝ်ႇယၢင်ပေႃးလိူမ်ႈ ၾႆးၾႃႉၵေႃႈလႅင်း သဵၼ်ႈတၢင်းၵေႃႈၶႅမ်ႉ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ၵူၼ်းႁၵ်ႉတူဝ်ၵဝ်ႇ တူၺ်းပုၼ်ႈသုၼ်ႇတူဝ်တူဝ်ၵဝ်ႇ။ ဢၼ်ၼႆႉ ၸႂ်ႈဢမ်ႇၸႂ်ႈ သူၸဝ်ႈၵေႃႈလႄႇတူၺ်းမိူင်းမၢၼ်ႈၶႃႈလႃႈ။ ၶႃႈလၢတ်ႈၼႆႉ ၵမ်းၼႆႉ မၢၼ်ႈၶဝ်ၸင်ႇၵႂႃႇႁဵတ်းပၼ်မိူင်းတၢင်ႇမိူင်း ႁိုဝ် မိူင်းဢၼ်တီႈပဵၼ်မိူင်းၶိုၼ်ႈၶဝ် မိူင်းဢၼ်တီႈပဵၼ်မိူင်းၶဝ်ဢုပ်ႉပိူင်ႇ မိူၼ်ၼင်ႇမိူင်းယၢင်း မိူၼ်ၼင်ႇမိူင်းတႆး မိူၼ်ၼင်ႇၵူႈမိူင်းၵူႈမိူင်း တီႈၶဝ်ဢုပ်ႉပိူင်ႇၼၼ်ႉ ၸွင်ႇၶဝ်ၵႂႃႇႁဵတ်းသၢင်ႈပၼ်သင်သိုဝ်ႈ ၶဝ်ဢမ်ႇႁဵတ်းသၢင်ႈပၼ်။ သူတူၺ်းလူး မိူင်းတႃႈၶီႈလဵၵ်းၼၼ်ႉ မိူင်းတႃႈၶီႈလဵၵ်း ပဵၼ်ၽၵ်းတူငိုၼ်း ၽၵ်းတူၶမ်း ပဵၼ်မိူင်းဢၼ်လႆႈငိုၼ်းလီလိူဝ်ပိူၼ်ႈၼႃႇ၊ 1 ဝၼ်းၼႆႉ လႆႈၼမ်လိူဝ်ပိူၼ်ႈၼႃႇ။ ပေႃးငိုၼ်းၶဝ်ႈမိူင်းၼႆႉ မိူင်းထႆးၼႆႉ ပေႃးလႆႈငိုၼ်းမႃး ပိူၼ်ႈၵေႃႈသိူဝ်ႇတၢင်းပိူၼ်ႈ ပေႃးသိူဝ်ႇတၢင်းပိူၼ်ႈ ပေႃးလိူမ်ႈယွတ်ႈယွတ်ႈ သဵၼ်ႈတၢင်းပိူၼ်ႈ ပေႃးပၢင်ႇႁိုၼ်ႈႁိုၼ်ႈ။ ပေႃးႁဝ်းမိူဝ်းတူၺ်းၼႂ်းမိူင်းတႆးႁဝ်း ပၢင်တၢင်းၽင်ႇတႃႈၶီႈလဵၵ်းၼၼ်ႉ ပဵၼ်ၵႃႈၶီႈလိၼ်ၽုၼ်ႇမုၵ်ႉ၊ မၢၼ်ႈၶဝ်ၵေႃႈဢမ်ႇတူၺ်းပၼ်သဵၼ်ႈတၢင်းႁဝ်း၊ သဵၼ်ႈတၢင်းႁဝ်းၵႅပ်ႈ ၶဝ်ၵေႃႈဢမ်ႇၶႂၢၵ်ႈပၼ်၊ သဵၼ်ႈတၢင်းႁဝ်းပဵၼ်လိၼ် ၶဝ်ၵေႃႈဢမ်ႇသိူဝ်ႇပၼ်။ သူၸဝ်ႈၸဵၼ်းၸႃးတူၺ်းၶႃႈလူး။ မၢၼ်ႈၶဝ်ၼၼ်ႉ မၼ်းပဵၼ် ဢၵျၢင်ႉ တၢင်းယၢမ်ႈ ၸရိတ်ႉတ လၢႆးဢၼ်ႁၵ်ႉတူဝ်ၸဝ်ႈၵဝ်ႇ မၼ်းမေႃႁၵ်ႉပိူၼ်ႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းတေတူၺ်းမၢၼ်ႈႁေယူႇ ႁဵတ်းႁႂ်ႈႁဝ်းတေဢမ်ႇပူၼ်ႉမၢၼ်ႈ၊ ပေႃးႁဝ်းတေတူၺ်းမၢၼ်ႈႁေ ယိူင်ႈၸွမ်းမၢၼ်ႈတႄႉ မိူဝ်ႈလႂ်ႁဝ်းတေပူၼ်ႉမၢၼ်ႈလႆႈလႃႇ။ ပေႃးႁဝ်းၶႂ်ႈပူၼ်ႉမၢၼ်ႈဝႆးဝႆး ပေႃးႁဝ်းၶႂ်ႈၵျႃႉလိူဝ်မၢၼ်ႈ ႁဝ်းလူဝ်ႇႁဵၼ်းပိင်ႇၺႃႇၼွၵ်ႈမိူင်း။ ပေႃးႁဝ်းႁဵၼ်းပိင်ႇၺႃႇၼွၵ်ႈမိူင်း ႁဝ်းဢဝ်ၶိုၼ်းမိူဝ်းၸႂ်ႉၼႂ်းမိူင်းႁဝ်း၊ ၶိုၼ်းမိူဝ်းပူၵ်းပွင်ၵူၼ်းမိူင်းႁဝ်း၊ ၶိုၼ်းမိူဝ်းပူၵ်းတိုၼ်ႇၵူၼ်းမိူင်းႁဝ်း၊ ၶိုၼ်းမိူဝ်းသူၼ်းတုမ်ၵူၼ်းမိူင်းႁဝ်း၊ လၢႆးႁဵတ်းလၢႆးသၢင်ႈ လၢႆးမၢၵ်ႈမီး တႃႇတေမၢၵ်ႈမီးၼႆႉ ႁဵတ်းၸိူင်ႉႁိုဝ်၊ လၢႆးႁဵတ်းမၼ်း လူဝ်ႇႁဵတ်းၸိူင်ႉႁိုဝ်၊ တႄႇမၼ်း လူဝ်ႇတႄႇၸိူင်ႉႁိုဝ်ႁႃႉ၊ ထႅင်ႈ 5 ပီ တေပဵၼ်ၼႆ၊ ထႅင်ႈ 3 ပီ တေပဵၼ်ၼႆ၊ ထႅင်ႈ 10 ပီ တေပဵၼ်ၼႆ၊ ထႅင်ႈ 20 ပီ တေပဵၼ်ၼႆ၊ ထႅင်ႈ 30 ပီ တေပဵၼ်ၼႆ၊ ထႅင်ႈ 50 ပီ တၢင်းၼႃႈ တေပဵၼ်ၸိူင်ႉၼႆ။ ပေႃးႁဝ်းၶႃႈ ႁဵၼ်းပိင်ႇၺႃႇၼွၵ်ႈမိူင်း ႁႂ်ႈမိူဝ်းဢွၼ်ႁူဝ်ႁဵတ်းၼႆႉ မၼ်းတေၶိုၼ်ႈယႂ်ႇမႂ်ႇသုင်ၶႃႈ။ ပေႃးႁဝ်းၶႃႈ ႁဵၼ်းယူႇမိူင်းမၢၼ်ႈ ၶိုၼ်းယူႇၼႂ်းမိူင်းမၢၼ်ႈ မၼ်းမိူၼ်ၸိူင်ႉၶဵတ်ႇတဵၼ်ႈၼႂ်းဢွၵ်းလွၵ်းတိၼ်ၵႂၢႆးၵူၺ်း။ မၼ်းမိူၼ်ၸိူင်ႉၶဵတ်ႇတဵၼ်ႈၼႂ်းဢွၵ်းလွၵ်းတိၼ်ၵႂၢႆး၊ မိူၼ်ၼင်ႇၶဵတ်ႇတဵၼ်ႈၼႂ်းဢိူင်ႇၶိူဝ်ၵႂၢႆးၼၼ်ႉၼႃႇ။ ၶဵတ်ႇဢၼ်ယူႇၼႂ်းဢိူင်ႇၶိူဝ်ၵႂၢႆးၼၼ်ႉ ပေႃးၽူၼ်တူၵ်းမႃး ၼမ်ႉၼႂ်းဢိူင်ႇၶိူဝ်ၵႂၢႆးတဵမ်မႃးၵေႃႈ မၼ်းႁွင်ႉ ဢုပ်ႇဢၢပ်ႇ ဢုပ်ႇဢၢပ်ႇ သဵင်မၼ်းပေႃးဢူၼ်ႈဢႃႇ သဵင်ၶဵတ်ႇၼႂ်းဢိူင်ႇၶိူဝ်ၵႂၢႆး။ မၼ်းထၢင်ႇဝႃႈ ဢိူင်ႇၶိူဝ်ၵႂၢႆးပဵၼ်ပၢင်ႇလၢႆႇလူင်မၼ်းၼႃႇ။ မၼ်းထၢင်ႇဝႃႈ ဢိူင်ႇၶိူဝ်ၵႂၢႆးၼၼ်ႉ ပဵၼ်ပၢင်ႇလၢႆႇလူင်။ ၵွပ်ႈပိူဝ်ႈ ဢမ်ႇယၢမ်ႈၵႂႃႇဝၢၼ်ႈတႂ်ႈမိူင်းၼိူဝ် ဢမ်ႇယၢမ်ႈၵႂႃႇတၢင်ႇတီႈတၢင်ႇတၢင်း ၵူၺ်းႁူႉၸူမ်းယူႇဢိူင်ႇၶိူဝ်ၵႂၢႆးၵူၺ်း။ ဢိူင်ႇၶိူဝ်ၵႂၢႆးဝႃႈ ဢွၵ်းလွၵ်းတိၼ်ၵႂၢႆးဝႃႈၼၼ်ႉ ပေႃးၽူၼ်တူၵ်းမႃး ထၢင်ႇဝႃႈၵျႃႉၼႃႇ ၵႂၢင်ႈၼႃႇ ယႂ်ႇၼႃႇၼႆ မၼ်းဢမ်ႇၸႂ်ႈၶႃႈ ပေႃႈမႄႈပီႈၼွင်ႉၶဝ် မၼ်းဢမ်ႇၸႂ်ႈလႃးလႃးၶႃႈ။ ၵူၼ်းႁဝ်းၶႃႈၼႆႉ လူဝ်ႇလဵပ်ႈႁဵၼ်း ၼွၵ်ႈဝၢၼ်ႈၼွၵ်ႈမိူင်း လူဝ်ႇၵႂႃႇၵႆၵႆ လူဝ်ႇတူၺ်းၵႂၢင်ႈၵႂၢင်ႈ လူဝ်ႇဢၢၼ်ႇလိၵ်ႈၼမ်ၼမ် လူဝ်ႇတူၺ်းၶၢဝ်ႇၼမ်ၼမ် လူဝ်ႇႁဵၼ်းတၢင်းႁူႉၼမ်ၼမ်ၶႃႈ။ မိူၼ်ၼင်ႇၸဝ်ႈသင်ႇၶႃႇၶဝ်ၸဝ်ႈ ဢၼ်ၶႃႈၶႂ်ႈဝႃႈၼၼ်ႉၵေႃႈ ၶဝ်လူႇၶၢမ်ႇငိုၼ်းတၵႃႇတိၵ်းတိၵ်း ဢၼ်တႃႇတေႁဵတ်းႁႂ်ႈတၵႃႇပဵၼ်သထေးၼၼ်ႉ ၶဝ်ၸဝ်ႈဢမ်ႇသင်ႇဢမ်ႇသွၼ်သေပွၵ်ႈသေဝၼ်း ၵူၺ်းႁူႉႁေႃးပၼ်သပေႇတိယေႃးလႄႈ ႁေႃးပၼ်တြႃး တႃႇၶိုၼ်ႈၼိၵ်ႈပၢၼ်ႇမိူင်းၽီမိူင်းသၢင် ပေႃးယဝ်ႉၵေႃႈ ယၢတ်ႇၼမ်ႉၵမ်ဝူၺ်ပၼ်ၵႃႈၼၼ်ႉၵူၺ်း။ လွၵ်းလၢႆးႁဵတ်းႁႂ်ႈတၵႃႇၶဝ်ပဵၼ်ၵူၼ်းမၢၵ်ႈၵူၼ်းမီးၼႆႉ တီႈၼႂ်းမိူင်းထႆးၼႆႉ ၵျွင်းလႂ်တေႁဵတ်းၵျွင်းၼႆ ၶႃႈတေလၢတ်ႈၼႄၼႃႇ၊ ၵျွင်းလႂ်တေႁဵတ်းၵျွင်း ၶဝ်တေၵႂႃႇဢဝ်ၸဝ်ႈထၼပတိၼႆၶႃႈ။ ထၼပတိၼႆႉ မီးၵႃႈလႂ်ၼႆ မီးၼႂ်းလိၵ်ႈပိတၵၢတ်ႈသၢမ်ၵွင်ၶႃႈ။ မီးၼႂ်းလိၵ်ႈပိတၵၢတ်ႈသၢမ်ၵွင် ၼႂ်းပပ်ႉထီႉ 2 ၼႃႈလိၵ်ႈ 43 ၼႃႇ၊ ၼႃႈလိၵ်ႈ 23 ၼႃႈလိၵ်ႈထိုင် 43 ပိူၼ်ႈဝႃႈ ၶုၼ်ၽီထၼပတိ မိူဝ်ႈၽြႃးပဵၼ်ၸဝ်ႈ ဢမ်ႇပႆႇပေႃႇမႃးမိူင်းၵူၼ်းၼၼ်ႉ ၶဝ်ပဵၼ်ၵူၼ်းၵူၺ်းၶႃႈ။ ၶုၼ်ထၼပတိၼႆႉ ပဵၼ်ၵူၼ်းၵူၺ်း။ ၵူၺ်းၵႃႈ ၶုၼ်ထၼပတိၼႆႉ မိူဝ်ႈမၼ်းပဵၼ်ၵူၼ်းၼႆႉ မၼ်းၵႃႉၶၢႆဢွႆႈၶႃႈ။ မၼ်းႁဵတ်းၵၢဝ်ႉဢွႆႈ ႁဵတ်းပၼ်ႇၶၢႆၼမ်ႉဢွႆႈၶႃႈ။ မၼ်းပၼ်ႇၶၢႆၼမ်ႉဢွႆႈ။ ႁဵတ်းၵၢဝ်ႉဢွႆႈ ႁဵတ်းပၼ်ႇၶၢႆၼမ်ႉဢွႆႈ ၵူႈဝၼ်း ၵူႈဝၼ်းၶႃႈ။ ၶုၼ်ထၼပတိၼႆႉ ပေႃးၵႂၢမ်းမၢၼ်ႈၵေႃႈ ထၼပတိ။ ဢၼ်မီးၼႂ်းပိတၵၢတ်ႈသၢမ်ၵွင်ၶႃႈ၊ မီးၼႂ်းလိၵ်ႈပိတၵၢတ်ႈသၢမ်ၵွင် မီးၼႂ်းပပ်ႉထီႉ 2 ၶႃႈ။ ၼႃႈလိၵ်ႈ 23 ထိုင်ၼႃႈလိၵ်ႈ 43 လွင်ႈၶုၼ်ထၼပတိ။ ပေႃးပဵၼ်ၵႂၢမ်းမၢၼ်ႈၵေႃႈ ထၼပတိ အထိပတိ။ ပေႃးပဵၼ်ၵႂၢမ်းပႃႇလိၵေႃႈ ထၼပတိ တေႇဝထိပတိ အထိပတိ။ မိူဝ်ႈမၼ်းပဵၼ်ၵူၼ်း မၼ်းယူႇၼႂ်းမိူင်းၵူၼ်းၼႆႉ မၼ်းပဵၼ်ၵူၼ်းၶၢႆၼမ်ႉဢွႆႈၶႃႈ။ မၼ်းဢိတ်ႇဢွႆႈႁႂ်ႈၶၢႆ ၶၢႆႁႂ်ႈဢဝ်လႆႈ မၼ်းလႆႈပဵၼ်သထေးလူင်မႃးၶႃႈ။ ပေႃးမၼ်းလႆႈပဵၼ်သထေးလူင်ယဝ်ႉၼႆ မၼ်းၸင်ႇႁဵတ်းၵၢဝ်ႉဢိတ်ႇဢွႆႈၼႆႉ ၼမ်ၶိုၼ်ႈ ၼမ်ၶိုၼ်ႈ ႁႂ်ႈၵေႃႈၶၢႆၵူႈဝၢၼ်ႈၵူႈဝဵင်းၶႃႈ။ ၶၢႆၼမ်ႉဢွႆႈၵတ်းမၼ်း။ ပေႃးမၼ်းၶၢႆလီၼႃႇယဝ်ႉၼႆ မၼ်းၸင်ႇသင်ႇႁဵတ်းထႅင်ႈၶိူင်ႈ ၵၢဝ်ႉဢိတ်ႇဢွႆႈ ဢၼ်ၶႅမ်ႉလိူဝ်ပိူၼ်ႈ ဢၼ်လႆႈၼမ်လိူဝ်ပိူၼ်ႈ ဢၼ်ၵျႃႉလိူဝ်ပိူၼ်ႈ ဢၼ်ယႂ်ႇလိူဝ်ပိူၼ်ႈ။ ၽိူဝ်ႇမၼ်းလႆႈႁဵတ်းလေႃးၼမ်ႉဢွႆႈယဝ်ႉၼႆ ဢၼ်ႁဵတ်းၼမ်ႉဢွႆႈၼမ်လိူဝ်ပိူၼ်ႈ ဢွၵ်ႇၼမ်လိူဝ်ပိူၼ်ႈ လႄႈ လီလိူဝ်ပိူၼ်ႈၼၼ်ႉ မၼ်းၸဝ်ႈဝႃႈ ၵၢဝ်ႉၼမ်ႉဢွႆႈဢၼ်ၼႆႉ ၶႃႈတေဝႆႉပဵၼ်တႃႇၼ ၽႂ်လႂ်မႃးၵိၼ်ၼႆ ၶႃႈတေယွၼ်းဢဝ်ၵုသူဝ်ႇၵူၺ်း ၶႃႈဢမ်ႇဢဝ်ငိုၼ်း။ ႁဵတ်းဢထိထၢၼ်ႇၸိူင်ႉၼၼ် တေႃႇၸူဝ်ႈတေႃႇပၢၼ်ၶႃႈ။ ဢထိထၢၼ်ႇၸိူင်ႉၼၼ် တေႃႇၸူဝ်ႈတေႃႇပၢၼ်ႁေၵေႃႈ ၵမ်းၼႆႉၵေႃႈ မၼ်းၵေႃႈႁဵတ်းၼၼ် တေႃႇထိုင်ပေႃးတၢႆၶႃႈ။ ၵၢဝ်ႉၼမ်ႉဢွႆႈ ၸၢၵ်ႈဢိတ်ႇၼမ်ႉဢွႆႈ တႃႇၶိူင်ႈၼိုင်ႈၼၼ်ႉ မၼ်းၵေႃႈပၼ်ႇႁေ လူႇလူႇတၢၼ်းတၢၼ်း ပဵၼ်ရႁၢၼ်းသင်ႇၶႃႇမႃးၵေႃႈလူႇ ပဵၼ်ၵူၼ်းႁိူၼ်းမႃးၵေႃႈလူႇ ပဵၼ်ၽႂ်မႃးၵေႃႈလူႇ မၼ်းဢဝ်ငိုၼ်းၶႃႈ။ ဢၼ်တၢင်ႇၶိူင်ႈတႄႉၵေႃႈ ဢဝ်ငိုၼ်းယူႇ တႄႉတႃႇၶိူင်ႈၼိုင်ႈ တႃႇၶိူင်ႈၼိုင်ႈၼႆႉ ဝႆႉၸႂ်တႃႇလူႇ။ ႁဵတ်းၼၼ်ႁေ လူႇလူႇတၢၼ်းတၢၼ်း တေႃႇထိုင်မၼ်းႁွတ်ႈ ဢသၢၵ်ႈမၼ်းသုတ်းသဵင်ႈယဝ်ႉၼႆ။ ပေႃးမၼ်းသုတ်းသဵင်ႈပၢၼ်ၵူၼ်းမၼ်းယဝ်ႉၼႆ မၼ်းလႆႈတၢႆႁေ ဢဝ်မိူဝ်းၵိူတ်ႇတီႈၸၼ်ႉတႃႇဝတိင်ႇသႃႇ ၸတုမႁႃႇရႃႇသိၵႃႇ ၸၼ်ႉထီႉသီႇ ၶိုၼ်ႈၵႂႃႇတီႈ ၽုင်ႇၼိပ်ႉပၢၼ်ႇ ၸၼ်ႉထီႉသီႇ ၶိုၼ်ႈမိူဝ်းပဵၼ်လုၵ်ႈၶုၼ်ၽီ။ ပေႃးမိူဝ်းပဵၼ်လုၵ်ႈၶုၼ်ၽီၼႆၵေႃႈ မၼ်းၵေႃႈလႆႈပဵၼ်ၶုၼ်ႁေႃၶမ်း ယူႇတီႈမိူင်းၽီ ၸၼ်ႉ ၸတုမႁႃႇရႃႇၸိၵႃႇ ၸတုမႁႃႇရဵတ်ႈ ၸၼ်ႉသဝၼ်ၸၼ်ႉထီႉသီႇ လႆႈပဵၼ်ၶုၼ်ႁေႃၶမ်းပိူၼ်ႈ လႆႈပဵၼ်ၶုၼ်ႁေႃၶမ်း ဢုပ်ႉပိူင်ႇၼိူဝ်ၽီသၢင်တင်းလၢႆ။ မိူဝ်ႈမၼ်းလႆႈပဵၼ်ၶုၼ်ႁေႃၶမ်းယဝ်ႉၼႆၼႆႉ ၵွပ်ႈပိူဝ်ႈဝႃႈ ၶုၼ်ၽီတီႈၼၼ်ႈၼႆႉ ဢမ်ႇထဝ်ႈဢမ်ႇတၢႆသေပွၵ်ႈ။ ၼႂ်းလိၵ်ႈပိတၵၢတ်ႈသၢမ်ၵွင်ၶႃႈၼႆႉ မီးၼႂ်းလိၵ်ႈပိတၵၢတ်ႈသၢမ်ၵွင်ၶႃႈ ဢမ်ႇထဝ်ႈဢမ်ႇတၢႆသေပွၵ်ႈ။ ႁႄႉ ၵမ်းၼႆႉ ၼႂ်းၵမ်ႇၽႃႇ ပဵၼ်ဝႆႉသီႇၽၢၵ်ႇၶႃႈ။ ၵမ်ႇၽႃႇၼႆႉ ၵမ်ႇၽႃႇပဵၼ်ဝႆႉသီႇၽၢၵ်ႇ။ ၽၢၵ်ႇၼိုင်ႈၼႃႇ ၽၢၵ်ႇတၢင်းဢွၵ်ႇၼႃႇ ၽၢၵ်ႇတၢင်းဢွၵ်ႇ ၼႂ်းလိၵ်ႈတႅမ်ႈဝႆႉၸိူင်ႉၼၼ် ၼႂ်းလိၵ်ႈပိတၵၢတ်ႈသၢမ်ၵွင်တႅမ်ႈဝႃႈ ၵမ်ႇၽႃႇၽၢၵ်ႇတၢင်းဢွၵ်ႇၼႆႉ ၶုၼ်သိၵျႃးဢုပ်ႉပိူင်ႇ။ ၵမ်ႇၽႃႇၽၢၵ်ႇတၢင်းဢွၵ်ႇၼႆႉ ၶုၼ်သိၵျႃးဢုပ်ႉပိူင်ႇတင်းမူတ်း။ ၵမ်ႇၽႃႇ ၼႃႈတၢင်းႁွင်ႇတင်းမူတ်းၼႆႉ ၸဝ်ႈၶုၼ်ထၼပတိ ဢုပ်ႉပိူင်ႇတင်းမူတ်းၼႃႇ။ ၸဝ်ႈၶုၼ်ထၼပတိ ဢုပ်ႉပိူင်ႇတင်းမူတ်း ၼႃႈတၢင်းႁွင်ႇၼႆႉ ၵမ်ႇၽႃႇတၢင်းႁွင်ႇ။ ၵမ်ႇၽႃႇၼႆႉ မႅင်ႇပဵၼ်သီႇၽၢၵ်ႇ။ ၵမ်ႇၽႃႇဢၼ်ဝၢႆႇၵႂႃႇတၢင်းတူၵ်း ၼႃႈတၢင်းတူၵ်းတင်းမူတ်းၼႆႉ ၸဝ်ႈယမ ဢုပ်ႉပိူင်ႇတင်းမူတ်း။ ၵမ်းၼႆႉ ႁဝ်းမႃးတူၺ်းလွင်ႈ ၸဝ်ႈထၼပတိ ဢၼ်တီႈလုၵ်ႉပဵၼ်ၵူၼ်းၶၢႆဢွႆႈ လူႇဢွႆႈ ႁႂ်ႈလႆႈၶိုၼ်ႈမိူဝ်းပဵၼ်ၶုၼ်ႁေႃၶမ်းၼၼ်ႉ မၼ်းၸဝ်ႈ ဢသၢၵ်ႈဢၼ်ၶုၼ်ႁေႃၶမ်းမိူင်းၽီ ၸတုမႁႃႇရႃႇၸီႇ ၸတုမႁႃႇရဵတ်ႈၼႆႉ ၶဝ်ယူႇလၢႆသႅၼ်ပီ ၵေႃႈၼႂ်းၶၢဝ်းတၢင်းလၢႆႁဵင်ပီၼႃႇ လၢႆႁဵင်ပီ မၼ်းၸဝ်ႈၵျၢင်ႉတြႃး ၼင်ႈသမႃႇထိ ၼင်ႈဝိပသ်သၼႃႇၵမ်ႇမထၢၼ်း ၼင်ႈတြႃး ဢၢၼ်ႇၼပ်ႉႁဵင်ပီၶႃႈ ၼပ်ႉပဵၼ်ႁဵင်ႁဵင်ပီ ၵေႃႈဝႃႈ ၶုၼ်မဵဝ်းၼႆႉ ၶဝ်ဢမ်ႇတၢႆပွၵ်ႈၶႃႈၼႃႇ ၶဝ်ဢမ်ႇတၢႆ။ ၼႆႉမီးၼႂ်းလိၵ်ႈပိတၵၢတ်ႈသၢမ်ၵွင်ၶႃႈၼေႃႈ။ ပေႃးၶႂ်ႈဢၢၼ်ႇၵေႃႈ ဢၢၼ်ႇႁင်းၵူၺ်း။ မီးၼႂ်းပပ်ႉထီႉသွင်ၶႃႈ ပပ်ႉထီႉသွင် ပိတၵၢတ်ႈသၢမ်ၵွင်ၼႆႉ မၼ်းမီးသၢမ်ပပ်ႉၶႃႈၼေႃႈ။ မီးၼႂ်းပပ်ႉထီႉသွင်ၶႃႈ ၼႃႈလိၵ်ႈ 23 ထိုင် 43 ၶုၼ်ၽီထၼပတိ ၸတုမႁႃႇရႃႇၸႃႇ ၶုၼ်ၽီထၼပတိၼႆႉ ဢုပ်ႉပိူင်ႇမိူင်းၵမ်ႇၽႃႇ ၽၢၵ်ႇတၢင်းႁွင်ႇတင်းမူတ်းလႄႈ ၽုင်းတၶူဝ်းမၼ်းၸဝ်ႈယႂ်ႇ လႄႈၵေႃႈ တပႄးတပၢၼ်း ၼမ်လိူဝ်ပိူၼ်ႈ ၽႅၼ်ႇတီႈ ၼႃႈတီႈ ၽႅၼ်ႇလိၼ် ၵႂၢင်ႈလိူဝ်ပိူၼ်ႈ ၸဝ်ႈဢၼ် ထၼပတိၼႆႉ ဢုပ်ႉပိူင်ႇၵမ်ႇၽႃႇ ၽၢၵ်ႇတၢင်းႁွင်ႇတင်းမူတ်းၶႃႈ။ ၵမ်းၼႆႉ မၼ်းၸဝ်ႈဢုပ်ႉပိူင်ႇႁေၵေႃႈ မိူဝ်ႈမၼ်းၸဝ်ႈလႆႈပဵၼ်ၶုၼ်ႁေႃၶမ်း မၼ်းၵေႃႈၼင်ႈသမႃႇထိ လႄႈၵေႃႈ ၵွပ်ႈပိူဝ်ႈဝႃႈ မၼ်းၸဝ်ႈၼႆႉ ဢမ်ႇတၢႆသေပွၵ်ႈ လႄႈ ပေႃးတွင်ႉမႆႈ တၢင်းၵိၼ်တၢင်းယမ်ႉ ႁဵတ်းႁိုဝ်လႃႇၼႆ လုတ်ႇလူမ်းဢဝ်ၶႃႈ။ ၼင်ႈသမႃႇထိ ထူၺ်ႈၸႂ်ၶဝ်ႈ ပေႃးထူၺ်ႈၸႂ်ၶဝ်ႈၵေႃႈဝႃႈ ၵိၼ်လူမ်းၼၼ်ႉၼႃႇ ပေႃးၵိၼ်လူမ်းႁႂ်ႈဢိမ်ႇၵႂႃႇ ယူႇၵႂႃႇၸိူင်ႉၼၼ်ၶႃႈၼေႃႈ။ ၼႆႉမီးၼႂ်းလိၵ်ႈပိတၵၢတ်ႈသၢမ်ၵွင် သင်ဝႃႈၵူၼ်းဢၼ်လႆႈဢၢၼ်ႇပိတၵၢတ်ႈသၢမ်ၵွင် ပပ်ႉထီႉသွင်ၵေႃႈ တေႁူႉၵူႈၵေႃႉၶႃႈ ဢၼ်ၶႃႈလၢတ်ႈၼႆႉ။ ပေႃးၸိူဝ်းဢမ်ႇလႆႈဢၢၼ်ႇၼႆၵေႃႈ ထွမ်ႇဢဝ်ၶႃႈလၢတ်ႈၼႆႉ။ ၸင်ႇဝႃႈ ပေႃးၶႂ်ႈဢၢၼ်ႇၵေႃႈ ဢၢၼ်ႇႁင်းၵူၺ်း။ ပိတၵၢတ်ႈသၢမ်ၵွင် မၼ်းမီးသၢမ်ပပ်ႉၶႃႈ။ ဢၼ်ၼႆႉပဵၼ်ပပ်ႉထီႉသွင်ၶႃႈ တီႈၶႃႈလၢတ်ႈၼႆႉ။ ၸဝ်ႈၶုၼ်ထၼပတိၼႆႉ ပဵၼ်ဢၼ်လႆႈႁပ်ႉၽွၼ်းၼႃႇ လႆႈႁပ်ႉၽွၼ်း ၵႃႈတီႈၶုၼ် ပြမ်ႇမႃႇတင်းလၢႆ ၵႃႈတီႈပြမ်ႇမႃႇတင်းလၢႆ ၶဝ်လႆႈမႃးပၼ်ၽွၼ်းမၼ်းၸဝ်ႈ ႁႄႉလႄႈ မၼ်းၸဝ်ႈလႆႈပဵၼ် ၸဝ်ႈဢၼ်မီးၼႃႈတီႈပုၼ်ႈၽွၼ်း လႆႈပႂ်ႉပႃး သႃႇသၼႃႇၽြႃးပဵၼ်ၸဝ်ႈပုတ်ႉထ တဵမ်တဵမ် 5000 ပီမိူင်း။ ဢၼ်ၼႆႉ ပုၼ်ႈၽွၼ်းမၼ်းၸဝ်ႈပႃးဝႆႉ။ ၸဝ်ႈထၼပတိ ပဵၼ်ၽီပႂ်ႉသႃႇသၼႃႇ 5000 ပီမိူင်းၼႆၵေႃႈဝႃႈလႆႈ၊ ပဵၼ်ၸဝ်ႈပႂ်ႉသႃႇသၼႃႇ 5000 ပီမိူင်းၼႆၵေႃႈလႆႈ။ ၵွပ်ႈဝႃႈ ၸဝ်ႈႁဝ်း ဢုပ်ႉပိူင်ႇၼိူဝ်ၽီသၢင်တင်းသဵင်ႈ ယူႇတၢင်းႁွင်ႇၵမ်ႇၽႃႇၽၢၵ်ႇၼိုင်ႈ တၢင်းႁွင်ႇၼႆႉ ၸဝ်ႈဢုပ်ႉပိူင်ႇဝႆႉတင်းမူတ်း။ ၸဝ်ႈထၼပတိၼႆႉ မီးၽုင်းတၶူဝ်းယႂ်ႇ ဢုပ်ႉၼိူဝ်ၽီသၢင်တင်းသဵင်ႈလႆႈ။ ၶုၼ်သိၵျႃးၵေႃႈ လႆႈၼပ်ႉထိုဝ်မၼ်းၸဝ်ႈ။ ပေႃးဝႃႈ ၶုၼ်သိၵျႃးၼႆႉ ဢုပ်ႉပိူင်ႇၵမ်ႇၽႃႇ ၽၢၵ်ႇတၢင်းဢွၵ်ႇဝႆႉ ဢႃမ်းၼၢတ်ႈ ပိူၼ်ႈႁွင်ႉဝႃႈ ဢႃႇၼႃႇၼႆႉ ဢမ်ႇပဵင်းၸဝ်ႈထၼပတိလႆႈ။ ထၼပတိၼႆႉ ယႂ်ႇၼႃႇ ၵႂၢင်ႈၼႃႇ တပႄးၵေႃႈၼမ်ၼႃႇ။ ၸိူင်ႉၼၼ်လႄႈ လႆႈပႂ်ႉပႃးသႃႇသၼႃႇ 5000 ပီမိူင်း ဢၼ်ပုၼ်ႈၽွၼ်းၸဝ်ႈလႆႈႁပ်ႉ တီႈၶုၼ်သၢင်ၶဝ်ဝႃႈ ယွၼ်းႁႂ်ႈၸဝ်ႈထၼပတိ လႆႈပဵၼ်ၸဝ်ႈ ထိင်းပႂ်ႉပႃးႁၵ်ႉသႃသႃႇသၼႃႇပုတ်ႉထၽြႃးပဵၼ်ၸဝ်ႈ 5000 ပီမိူင်း လႄႈ ႁႂ်ႈၸဝ်ႈလႆႈဢုပ်ႉပိူင်ႇ ထၼပတိၼႆႉ ၵႂၢမ်းတႆးႁဝ်းပွင်ႇဝႃႈ ၵႃႈပဵၼ်ၵႅဝ်ႈသႅင်ငိုၼ်းၶမ်း ၼိူဝ်လိၼ်တႂ်ႈလိၼ် ၼႂ်းၼမ်ႉ ၼႂ်းလိၼ်တင်းသဵင်ႈ ၵႅဝ်ႈသႅင်လီ ရတၼႃႇ ငိုၼ်းၶမ်းတင်းသဵင်ႈၼၼ်ႉ ရတၼႃႇဢၼ်ထွတ်ႈမျၢတ်ႈၼၼ်ႉ ၸဝ်ႈလႆႈပဵၼ်ၸဝ်ႈၶွင်မၼ်း ဢုပ်ႉပိူင်ႇ ဢုပ်ႉပိူင်ႇ ပဵၼ်ၸဝ်ႈၶွင်မၼ်းၵမ်းလဵဝ်။ ၵွပ်ႈပိူဝ်ႈၸိူင်ႉၼၼ် ထီႉၼိုင်ႈ ၼႃႈတီႈပုၼ်ႈၽွၼ်းထီႉၼိုင်ႈ ၼႃႈတီႈပုၼ်ႈၽွၼ်းၼမ်ႇပၢတ်ႈၼိုင်ႈၵေႃႈ ပဵၼ်ၸဝ်ႈပႂ်ႉသႃႇသၼႃႇ 5000၊ ၼႃႈတီႈပုၼ်ႈၽွၼ်းထီႉသွင်ၵေႃႈ ပဵၼ်ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းတင်းသဵင်ႈ၊ ၼႃႈတီႈထီႉသၢမ် ၸဝ်ႈရႁၢၼ်းပႃးလႂ် ၸဝ်ႈသင်ႇၶႃႇၸဝ်ႈပႃးလႂ် ဢမ်ႇဝႃႈၸဝ်ႈသၢင်ႇၸဝ်ႈၸၢင်း ဢမ်ႇဝႃႈၼၢႆးၶၢဝ် ဢမ်ႇဝႃႈယထေး ၵူၼ်းဢၼ်ၵျၢင်ႉၵမ်သႃႇသၼႃႇ လွင်ႈႁဵတ်းသမထ ဝိပသ်သၼႃႇၵမ်ႇမထၢၼ်း ၼင်ႈတြႃး ၼင်ႈသမႃႇထိတင်းလၢႆ ၸဝ်ႈႁဝ်း ၸဝ်ႈထၼပတိ သင်ႇလုၵ်ႈၼွင်ႉတပႄး မႃးပႂ်ႉပႃးလူလွမ်ပၼ် ႁႂ်ႈဢၼ်ၸဝ်ႈရႁၢၼ်းလႄႈသင် ၸဝ်ႈသၢင်ႇလႄႈသင် ပုၵ်ႉၵူဝ်ႇဢၼ်ၵျၢင်ႉတြႃး လႆႈၵျၢင်ႉလီလီငၢမ်းငၢမ်း ယႃႇပေႁႂ်ႈမီးဢၼ်မႃးယႃႉ ယႃႇပေႁႂ်ႈမၢၼ်ႇမႃးယႃႉ ယႃႇပေႁႂ်ႈ ဢဝိၵ်ႉၸႃႇ သုမ်ႇၵုမ်ႈငမ်းတၼ် ဢၼ်ဝႃႈၼၼ်ႉ ယႃႇပေမႃးယႃႉလႆႈလႃးလႃး။ ႁႂ်ႈၶဝ်ၸဝ်ႈလႆႈၼင်ႈတြႃးလႆႈလီလီငၢမ်းငၢမ်း ၼင်ႈသမႃႇထိလႆႈလီလီငၢမ်းငၢမ်းၶႃႈ။ ဢၼ်ၼႆႉ ၵူၼ်းၵေႃႉလႂ်ၼင်ႈတြႃး ဢမ်ႇဝႃႈၵူၼ်းသွင်ၶႅၼ် ဢမ်ႇဝႃႈၸဝ်ႈ ၽူႈၵျၢင်ႉၵမ်သိၼ် ၶႂ်ႈၼင်ႈတြႃးလႄႈ ၶႂ်ႈလႆႈတြႃး ပေႃးၼႆ လူဝ်ႇလႆႈဢဝ်ႁၢင်ႈၸဝ်ႈထၼပတိ ဝႆႉၸပ်းတူဝ်သေ ၼင်ႈတြႃးၶႃႈ။ ၼႆႉတႄႉ ပဵၼ်ဢၼ်ၸွႆႈ လွင်ႈၵျၢင်ႉတြႃးလႆႈ ၸဵဝ်းလႆႈထိုင်မၵ်ႉထိုင်ၽူဝ်ႇ ပွင်ႇၸႅင်ႈလႅင်းၸႂ် ၼႂ်းသမထဝိပသ်သၼႃႇၺၢၼ်ႇ ပဵၼ်သၢၼ်ႇ ၸၼ်ႉၼိုင်ႈ ၸၼ်ႉသွင် ၸၼ်ႉသၢမ် ၶိုၼ်ႈၵႂႃႇ ၸိူင်ႉၼၼ်ၶႃႈ။ ၼႆႉမီးၼႂ်းလိၵ်ႈပိတၵၢတ်ႈသၢမ်ၵွင် မီးၼႂ်းပပ်ႉထီႉသွင်ၶႃႈ။ သင်ဝႃႈၽူႈလႂ်ၽႂ်ၶႂ်ႈဢၢၼ်ႇတူၺ်းႁင်းၵူၺ်းၵေႃႈ ၵႂႃႇသိုဝ်ႉဢၢၼ်ႇလႆႈၶႃႈ။ ၽႂ်လႂ်ၼင်ႈတြႃးလႄႈ မီးဢၼ်ယႃႉဢၼ်ၵဝ်း ပူတ်းၶိုၼ်ႈၶိုၼ်ႈ ၼဵတ်းၼဵတ်းၼႃၼႃ ၸဵပ်းပဵၼ်မၢၵ်ႇပဵၼ်ၵွၼ်ႈ ၼင်ႈတြႃးဢမ်ႇလႆႈႁိုင် ၼင်ႈသမႃႇထိဢမ်ႇလႆႈႁိုင် လွင်ႈဢၼ်ယႃႉမၼ်းၼမ်ၼႃ ဝေႇတၼႃႇၼမ်ၼႃ ၼႄႇ ပေႃးမီးဝေႇတၼႃႇ ဢမ်ႇၶၢမ်ႇလႆႈ ဢမ်ႇယိူၼ်ႉလႆႈလႄႈ ၼၢၼ်းဢွင်ႇ ၼၢၼ်းႁၼ်ဢၵျူဝ်းမၼ်း ၵျၢင်ႉတြႃးၼၢၼ်းထိုင်တီႈထိုင်တၢင်း ပေႃးၼႆ လူဝ်ႇလႆႈသိုဝ်ႉႁၢင်ႈၸဝ်ႈထၼပတိ ဝႆႉၸပ်းတူဝ်ၶႃႈ။ တေလႆႈၵျၢင်ႉတြႃးလႆႈ ဢွင်ႇငၢႆႈငၢႆႈလီလီ ဢမ်ႇလူဝ်ႇလႆႈၶၢမ်ႇဝေႇတၼႃႇ။ ဢၼ်ပိူၼ်ႈဝႃႈဝေႇတၼႃႇ မႃးယႃႉလႄႈ ၵမ်းၵမ်းၸဵပ်းတီႈၼၼ်ႈ ၼိူဝ်ႉၼႅၼ်ႈတီႈၼၼ်ႈ ဢမ်ႇၶၢမ်ႇလႆႈ ပဵၼ်မဵဝ်းၼိုင်ႈမဵဝ်းၼိုင်ႈ ဢၼ်ယႃႉမၼ်းၼမ် ပေႃးၼႆၸိုင် ၸဝ်ႈတင်းလၢႆ ၸိူဝ်းဢၼ်ၶႂ်ႈႁႂ်ႈလႆႈၵျၢင်ႉတြႃး ၸဵဝ်းထိုင်တီႈယွတ်ႈ ႁွတ်ႈတီႈပၢႆ ၵေႃႉလႂ်မီးတၢင်းၶႂ်ႈၼင်ႈတြႃးတႄႉတႄႉဝႃႈဝႃႈၵေႃႈ လူဝ်ႇလႆႈသိုဝ်ႉၸဝ်ႈထၼပတိ ဝႆႉၸပ်းတူဝ် ႁင်းၽႂ်ႁင်းမၼ်း မၼ်းတေဢွင်ႇငၢႆႈငၢႆႈလီလီၶႃႈ။ ယဝ်ႉၵေႃႈ ဢၼ်ၼႆႉ တမ်ႇၼႃႈတီႈပုၼ်ႈၽွၼ်းထီႉသွင် ထီႉသၢမ် ထီႉသီႇ ထီႉသီႇ ၸဝ်ႈႁဝ်းပဵၼ်ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း။ ၵူၼ်းၵေႃႉလႂ်ၶႂ်ႈပဵၼ်ၵူၼ်းမၢၵ်ႈၵူၼ်းမီး ၵေႃႈလူဝ်ႇလႆႈသွင်ႇၸဝ်ႈထၼပတိၼႆႉ ၸပ်းတူဝ်ၸပ်းၶိင်းဝႆႉ။ ဢၼ်ၼႆႉ ၼႂ်းမိူင်းသႃႇသၼႃႇပုတ်ႉထၽြႃးပဵၼ်ၸဝ်ႈ ႁိူဝ်ႈႁိူင်းပိူင်းသႂ်တႄႉတႄႉၼၼ်ႉ ပိူၼ်ႈၵေႃႈႁဵတ်းၵူႈမိူင်းၼႃႇ၊ ပိူၼ်ႈၵေႃႈႁဵတ်းၵူႈမိူင်း၊ မိူင်းၼေႇပၢၼ်း မိူင်းသီႇရိလင်ႇၵႃး မိူင်းၵျႃႇပၢၼ်ႇ မိူင်းၶႄႇ မိူင်းထႆး ပိူၼ်ႈၵေႃႈႁဵတ်းၵၼ်ၵူႈဝၢၼ်ႈၵူႈမိူင်းၶႃႈ။ ႁၢင်ႈမၼ်းၸဝ်ႈၼႆႉ မီးၵူႈမိူင်း။ ၵူၺ်းၵႃႈ ႁၢင်ႈမၼ်းၸဝ်ႈ ၸဝ်ႈထၼပတိၼႆႉ မိူင်းၼိုင်ႈလႄႈမိူင်းၼိုင်ႈ ဢမ်ႇမိူၼ်ၵၼ်ၶႃႈ။ တီႈမိူင်းၵျႃႇပၢၼ်ႇၼႆႉ ပိူၼ်ႈႁဵတ်းဝႆႉႁၢင်ႈၵူၼ်း ၵူၼ်းၸၢႆးပီး ၸႂ်ယၢဝ်းၶၢဝ်သုင် ႁၢင်ႈလီ ဝၢၼ်ႁူယႂ်ႇ ၼႃႈၽၢၵ်ႇၵႂၢင်ႈ မီးၵၢင်း ၵၢင်းၼႆႉ မီးၼိူဝ်ႉယွၼ်ႇယွၼ်ႇဝႆႉၶႃႈ။ ၵၢင်းမၼ်း ၵၢင်းဢုၼ်ႇဢုၼ်ႇၼႆႉ ၵၢင်းဢုၼ်ႇၵႅမ်ႈဢုၼ်ႇဝႆႉ ႁၢင်ႈလီ ၽၢင်ငၢမ်း ပဵၼ်ၵူၼ်းသဵၵ်ႇၶျႃႇ ပဵၼ်ၵူၼ်းလဝ်း။ ဢၼ်ၼႆႉ ႁဝ်းႁၼ်တီႈမိူင်းၵျႃႇပၢၼ်ႇ ဢၼ်လႆႈ ဢႃႇၸၢၼ်ႇႁဝ်းလႆႈထၢႆႇႁၢင်ႈႁႂ်ႈမႃးၼႄႁဝ်းဝႃႈ ၸဝ်ႈထၼပတိ တီႈမိူင်းၵျႃႇပၢၼ်ႇ ႁၢင်ႈလီၵျႃႉ ဢၼ်ၼႆႉၶႃႈၼေႃႈ။ ၵမ်းၼႆႉ ၸဝ်ႈထၼပတိ တီႈမိူင်းတိပႅတ်ႉၵေႃႈ တီႈမိူင်းတိပႅတ်ႉၵေႃႈ ႁဵတ်းဝႆႉႁၢင်ႈလီႁၢင်ႈငၢမ်းၶႃႈ။ ပဵၼ်ၵူၼ်းၸၢႆးႁၢင်ႈလီႁၢင်ႈငၢမ်း။ ၵမ်းၼႆႉ ၸဝ်ႈထၼပတိ ႁဵတ်းဝႆႉတီႈမိူင်းၶႄႇၵေႃႈ ပဵၼ်ၵူၼ်းၸၢႆးႁၢင်ႈလီႁၢင်ႈငၢမ်းၶႃႈ။ ၵူၺ်းၵႃႈ လၢၵ်ႈၼၢၵ်ႈ ဢၼ်မၼ်းၸဝ်ႈယိပ်းဝႆႉၼၼ်ႉတႄႉ မိူၼ်ၵၼ်ၵူႈမိူင်းၶႃႈ။ ယဝ်ႉၵေႃႈ ၸဝ်ႈထၼပတိ ဢၼ်ႁဵတ်းတီႈမိူင်းထႆးၼၼ်ႉ မီးယူႇသီႇ ႁၢင်ႈၽၢင် မီးယူႇသီႇမဵဝ်းၶႃႈ တီႈမိူင်းထႆး။ ဢၼ်ၼႆႉ ၸဝ်ႈၼႆႉပဵၼ်ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း။ ၸိူင်ႉၼင်ႇဝႃႈ ၸဝ်ႈသင်ႇၶႃႇ မုၼ်ၸဝ်ႈ မုၼ်ၸၢင်း ၵေႃႈ ပၵႃႉၵျွင်း ၵမ်ႇမၵၢၼ်ၵျွင်းတင်းလၢႆ သင်ဝႃႈၶႂ်ႈႁဵတ်းၶႂ်ႈသၢင်ႈတႄႉတႄႉဝႃႈဝႃႈ ၵမ်ႈၽွင်ႈၵေႃႈ ၵွပ်ႈပိူဝ်ႈဢမ်ႇႁူႉလႄႈဢမ်ႇႁဵတ်း ၵွပ်ႈပိူဝ်ႈဝႃႈဢမ်ႇမီးၽႂ်လၢတ်ႈ။ မိူဝ်ႈၼႆႉဝၼ်းၼႆႉ ပဵၼ်ဝၼ်းထီႉ 15 11 လိူၼ် 2019 ၶႃႈႁဝ်းဢဝ်ၼႂ်းလိၵ်ႈ ပိတၵတ်ႈသၢမ်ၵွင် ၼႂ်းပပ်ႉထီႉသွင် မႃးဢၢၼ်ႇမႃးလၢတ်ႈၼႄယဝ်ႉ။ ပေႃးႁဝ်းတေၵႂႃႇလူႇၶၢမ်ႇငိုၼ်းပိူၼ်ႈ ပေႃးႁဝ်းတေၵႂႃႇလူႇၶၢမ်ႇငိုၼ်း တႃႇတေမႃးႁဵတ်း လွင်ႈၵၢၼ်လွင်ႈၵျွင်း လွင်ႈသလွပ်ႈသႃလႃး ဝတ်ႉဝႃးဢႃႇရၢမ်း ၵွင်းမူးၸေႇတီႇ ပေႃးႁဝ်းတေဢဝ်ငိုၼ်းပိူၼ်ႈ ၵႂႃႇလူႇၶၢမ်ႇငိုၼ်းပိူၼ်ႈၼႆ ၼမ်ႇပၢတ်ႈၼိုင်ႈ ႁဝ်းၶႃႈလူဝ်ႇႁဵတ်းပၢင်ၵုမ်ၵၼ်ၵွၼ်ႇဢေႃႈ။ ၵမ်ႇမၵၢၼ်ၵျွင်းတင်းလၢႆလႄႈ ယွၼ်းဢၶႂၢင်ႉမုၼ်ၸဝ်ႈလူင် ႁဵတ်းပၢင်ၵုမ်ၵၼ်ဝႃႈ တႃႇႁဝ်းတေလူႇၶၢမ်ႇ ၵူၼ်းတင်းၼမ် ႁႂ်ႈပိူၼ်ႈမႃးလူႇမႃးတၢၼ်းလႆႈၼၼ်ႉ ႁဝ်းလူဝ်ႇဝူၼ်ႉထိုင်ပိူၼ်ႈၵွၼ်ႇဢေႃႈ။ ပိူၼ်ႈပဵၼ်ၵူၼ်းႁႃၸဝ်ႉၵိၼ်ၶမ်ႈၵေႃႈမီး၊ ႁဵတ်းၵၢၼ်ႁဵတ်းငၢၼ်းယၢပ်ႇႁိူဝ်ႉၵေႃႈမီး၊ ၶတ်းၸႂ်ၵႃႉၵႃႉၶၢႆ ၶတ်းၸႂ်ၵႃႉၵႃႉၶၢႆၶၢႆ ယၢပ်ႇႁိူဝ်ႉၶၼ်ၸႂ်ၵေႃႈမီး၊ ၵွပ်ႈပိူဝ်ႈငိုၼ်းၼႆႉ ႁဝ်းၵႂႃႇယွၼ်းတိၵ်းတိၵ်း ပိူၼ်ႈဢၢၼ်းၼႃႇလႄႈ ပိူၼ်ႈသႂ်ႇၵေႃႈမီးဢေႃႈ ၵမ်ႈၽွင်ႈၼႃႇ၊ ပိူၼ်ႈဢၢၼ်းၼႃႇလႄႈသႂ်ႇၵူၺ်း။ ၵွပ်ႈပိူဝ်ႈဝႃႈ သူၸဝ်ႈဢမ်ႇမီးလွၵ်းလၢႆး တႃႇၵႂႃႇၸွႆႈပၼ်ပိူၼ်ႈဢွၼ်တၢင်း၊ သူၸဝ်ႈလူဝ်ႇၸွႆႈပၼ်ပိူၼ်ႈ ႁႂ်ႈပိူၼ်ႈပဵၼ်ၵူၼ်းမီးယဝ်ႉ ၸင်ႇၵွႆႈယွၼ်းၼေႃႈ။ မိူင်းထႆးၼႆႉ ပိူၼ်ႈႁဵတ်းႁႂ်ႈၵူၼ်းမိူင်းပဵၼ်ၵူၼ်းမီးယဝ်ႉ ၸင်ႇၵွႆႈယွၼ်း ယွၼ်းလူႇၶၢမ်ႇပိူၼ်ႈၼၼ်ႉဝႃႈၼၼ်။ ၵမ်ႈၽွင်ႈႁဵတ်းသွင်းၽႃႉပႃႇ ၵႂႃႇလူႇၶၢမ်ႇပဵၼ်သွင်းပဵၼ်သွင်း တင်းၵျွင်းဢမ်ႇၸွႆႈ ႁၢင်ႈႁႂ်ႈပိူၼ်ႈႁႂ်ႈပွၵ်ႈ ဢဝ်သပီႇတီႇဢေႃး ႁေႃးပၼ်လိၵ်ႈ ႁေႃးပၼ်ထမ်း ယၢတ်ႇၼမ်ႉ ယွၼ်းသူးၼိပ်ႉပၢၼ်ႇ။ ဢၼ်ၼႆႉ မၼ်းပဵၼ်သဵၼ်ႈတၢင်းဢၼ်လီယူႇ တႄႉၵႃႈ ဢၼ်တေၵႂႃႇၸွႆႈပိူၼ်ႈ ႁႂ်ႈပိူၼ်ႈပဵၼ်သထေးၼၼ်ႉဢေႃႈ ႁဝ်းလူဝ်ႇႁႃလၢႆးၼၼ်ႉဢေႃႈ။ ပေႃးဝႃႈၽူႈလႂ်ၽႂ်လႄႈ ၶႂ်ႈၸွႆႈပိူၼ်ႈပဵၼ်ၵူၼ်းမီး ၶႂ်ႈၸွႆႈၵူၼ်းဝၢၼ်ႈၵူၼ်းမိူင်းပဵၼ်ၵူၼ်းမီးႁေ ၸင်ႇၵွႆႈလူႇၶၢမ်ႇ တႃႇတေႁဵတ်းၵျွင်းၶႅမ်ႉၶႅမ်ႉ လႆႈၶႃႈဢေႃႈ။ ၵပ်းသိုပ်ႇမႃး ၶႃႈသြႃႇၶူးမိူင်းလီ တေလၢတ်ႈၼႄပၼ် ဢမ်ႇလႆႈသဵင်ႈငိုၼ်း ဢမ်ႇလႆႈသဵင်ႈၶမ်းပၼ်သေဢိတ်း။ ၶႃႈတေဢဝ်တၢင်းႁူႉ ဢၼ်လႆႈႁူႉမႃး လႄႈ လၢတ်ႈပၼ်ၸဝ်ႈၵေႃႉဢၼ်တေဢွၼ်ႁူဝ်ပိူၼ်ႈႁဵတ်းသၢင်ႈၵၢၼ်ၵျွင်း ႁေႃသႅင် ႁေႃၶမ်း ႁေႃထမ်း ႁဵတ်းတၢင်းလူႇတၢင်းတၢၼ်းၼၼ်ႉ မၼ်းမီးလၢႆးမၼ်းၶႃႈဢေႃႈ။ လၢႆးႁဵတ်းမၼ်းမီးၶႃႈဢေႃႈ။ မၼ်းလႅတ်ႇထွင်ႇၶႃႈ လႅတ်ႇထွင်ႇ လႅတ်ႇထွင်ႇၶႃႈ။ လႅတ်ႇထွင်ႇၶႃႈ လႅတ်ႇထွင်ႇၶႃႈ။ လွၵ်းလၢႆးတႃႇတေႁဵတ်း ဢၼ်ႁႂ်ႈပိူၼ်ႈပဵၼ်ၵူၼ်းမီးၼၼ်ႉ ပေႃးပဵၼ်ၸဝ်ႈသင်ႇၶႃႇၼႆႉ ႁဵတ်းလႆႈၵူႈပႃးၶႃႈ၊ ပေႃးပဵၼ်မုၼ်ၸဝ်ႈၼႆႉ ႁဵတ်းလႆႈၵူႈပႃးၶႃႈၼေႃႈ။ ၵူၺ်းၵႃႈ လူဝ်ႇပဵၼ်မုၼ်ၸဝ်ႈ ၸဝ်ႈရႁၢၼ်းၶဝ်ၸဝ်ႈ ၶဝ်ၸဝ်ႈမီးသိၼ် 227 ၶေႃႈ၊ ၸဝ်ႈရႁၢၼ်းၼႆႉ မီးသိၼ် 227 ၶေႃႈ။ ၸဝ်ႈရႁၢၼ်းဢၼ်ယူႇၼႂ်းသိၼ်ၼႂ်းထမ်း မီးဝိၼႆး ၸွမ်းလီလီငၢမ်းငၢမ်း ဢွၼ်ႁူဝ်ၼမ်းၼႃႈႁဵတ်း ပေႃးၼႆ ၵတ်ႉထူၼ်ႈၶႃႈ။ တီႈၶႃႈတေလၢတ်ႈၼႆႉ ၶႃႈတေလၢတ်ႈၼႄၵမ်ႈၽွင်ႈ ၵူၺ်းၵႃႈ ၶႃႈတေဢမ်ႇလၢတ်ႈမူတ်း။ ၵွပ်ႈပိူဝ်ႈဝႃႈ မၢင်မဵဝ်းၼႆႉ ဢမ်ႇလီလၢတ်ႈပၼ်ပိူၼ်ႈႁူႉၵူႈၵေႃႉၼႃႇ။ ၶႃႈဢမ်ႇလၢတ်ႈမူတ်း ၶႃႈတေလၢတ်ႈၵမ်ႈၽွင်ႈၵူၺ်း။ ဢၼ်တီႈၶႃႈလၢတ်ႈၼႆႉၵေႃႈ ၽႃသပိတ်ႈၶႃႈ ၽႃသပိတ်ႈ။ လႄႈၵေႃႈ တိၼ်သပိတ်ႈၶႃႈ။ ၽႃသပိတ်ႈ လႄႈတင်း တိၼ်သပိတ်ႈ ဢၼ်တီႈၸဝ်ႈသင်ႇၶႃႇၶဝ်ၸဝ်ႈ ယၢမ်ႈဢဝ်ၵႂႃႇတုင်းသွမ်း ယၢမ်ႈဢဝ်ၶဝ်ႈသိမ်ႇ ယၢမ်ႈဢဝ်ၶၢမ်ႇသၢင်ႇၶၢမ်ႇၸၢင်း ဢၼ်တီႈၶဝ်ႈ ဢၼ်ၶဝ်ႈသိမ်ႇ ပေႃးပဵၼ်ရႁၢၼ်းၼိုင်ႈပႃးၵေႃႈ မီးၼိုင်ႈလုၵ်ႈ၊ ဢၼ်ၶၢမ်ႇသၢင်ႇ ပေႃးပဵၼ်ၸဝ်ႈသၢင်ႇၼိုင်ႈပႃးၵေႃႈ မီးၼိုင်ႈလုၵ်ႈ၊ ဢၼ်ၵႂႃႇတုင်းသွမ်း ၸဝ်ႈသၢင်ႇၼႆႉ ၼိုင်ႈပႃးမီးတင်းလၢႆလုၵ်ႈဢႃႈ။ မိူဝ်ႈႁဝ်းၶႃႈပဵၼ်ၸဝ်ႈသၢင်ႇၵေႃႈ မီးလၢႆလုၵ်ႈ။ ပေႃးဝႃႈမီးလုၵ်ႈလဵဝ်ဝႆႉ မၢင်ပွၵ်ႈၵေႃႈ လူဝ်ႇသႂ်ႇဝႆႉ ၶဝ်ႈၽၵ်း မီးသွင်လုၵ်ႈၼႆ တႃႇလုၵ်ႈသမ်ႉလၢင်ႉႁႂ်ႈၸဵတ်ႉဝႆႉႁႅင်ႈႁႅင်ႈ လူဝ်ႇတုင်းသွမ်းၵူႈၼႂ်။ ဢၼ်ၼႆႉ ဢဝ်တိၼ်သပိတ်ႈ ဢဝ်တိၼ်သပိတ်ႈ ဢဝ်ၽႃႈႁူမ်ႇသပိတ်ႈ လေႃႇပဵၼ်ၸဝ်ႈထၼပတိ ႁဵတ်းႁၢင်ႈၸဝ်ႈထၼပတိ။ ယဝ်ႉၵေႃႈ ၽႅၼ်ႇတွင်းလိူင် ၽႅၼ်ႇတွင်းလိူင် ၽႅၼ်ႇတွင်းလိူင်ၶႃႈ။ ပေႃးပဵၼ်မုၼ်ၸဝ်ႈ တႄႉတႄႉဝႃႈဝႃႈ ၶႂ်ႈႁဵတ်းၶႂ်ႈသၢင်ႈၼႆ မႃးထၢမ်ၶႃႈၵေႃႈ တေလူႇ ၸွမ်းၼင်ႇပိင်ႇၺႃႇၶႃႈ ႁႂ်ႈတဵမ်တဵမ်ထူၼ်ႈထူၼ်ႈ လႆႈမိူဝ်းႁဵတ်းဢဝ် ၵတ်ႉထူၼ်ႈ ႁၼ်ဢၵျူဝ်း တၵ်ႉၵႃႇၼႂ်းဝၢၼ်ႈ ၸဝ်ႈသြႃႇၼၼ်ႉ တေပဵၼ်သထေး ၵူႈႁိူၼ်းၶႃႈ။ တွင်းလိူင်ၶႃႈ။ ဢၼ်ၼႆႉပဵၼ်တွင်းလိူင်ၶႃႈ။ တွင်းလိူင် တွင်းလမ် တွင်းလႅင် ၽႅၼ်ႇငိုၼ်း ၽႅၼ်ႇၶမ်း တေလႆႈမီးၵူႈမဵဝ်းၵူႈမဵဝ်း။ ၼႂ်းၽႅၼ်ႇတွင်းၼၼ်ႉၼႃႇ ၼႂ်းၽႅၼ်ႇတွင်းၼၼ်ႉ မုၼ်ၸဝ်ႈၼင်ႈၵျွင်း တေလႆႈတႅမ်ႈ တႃ 108 ၵျွင်းၶႃႈ။ မုၼ်ၸဝ်ႈၼင်ႈၵျွင်း 108 ၵျွင်း တေလႆႈၵႂႃႇယွၼ်းႁႂ်ႈၸဝ်ႈသြႃႇ ဢၼ်ၼင်ႈၵျွင်းၼၼ်ႉ တႅမ်ႈပၼ် ဝႃႈႁဝ်းၶႃႈယွၼ်းဢၶႂၢင်ႉ ၸဝ်ႈသြႃႇႁဝ်းတႅမ်ႈပၼ်မင်ႇၵလႃႇလီ ၼႃႇ တႅမ်ႈမင်ႇၵလႃႇလီ တႅမ်ႈပဵၼ်တူဝ်လိၵ်ႈတႆးႁဝ်းၼႆႉၼႃႇ တႅမ်ႈပဵၼ်တူဝ်လိၵ်ႈတႆးႁဝ်းၼႆႉ တႅမ်ႈၵႂၢမ်းမင်ႇၵလႃႇပၼ် ၼႂ်းၶႅပ်းတွင်းၼႆႉၶႃႈ။ ႁႂ်ႈၸဝ်ႈမုၼ်ၸဝ်ႈၼင်ႈၵျွင်းလၢႆလၢႆ 108 ၵျွင်း တႅမ်ႈမင်ႇၵလႃႇလီပၼ်။ ပေႃးတႅမ်ႈပၼ်ယဝ်ႉ ၶႂ်ႈတႅမ်ႈသင်ၵေႃႈတႅမ်ႈၵႂႃႇ။ ပေႃးတႅမ်ႈပၼ်ယဝ်ႉ ဢဝ်မႃးၸူႉၵၼ် ၶိုၼ်းၺၢပ်ႈၵမ်ႇၽဝႃႇ ၽတ်းၵမ်ႇၽဝႃႇ လွတ်ႈပလိၵ်ႈလူင်ပႃႇလိၸဝ်ႈ လွတ်ႈထမ်ႇမၸၵ်ႉၵျႃႇ လွတ်ႈၵႃႇထႃႇ မဵတ်ႉတႃႇသုတ်ႈ ပဝတ်ႉတၼသုတ်ႈ ရတၼသုတ်ႈ လွတ်ႈႁႅဝ်ႉ ၸင်ႇၵွႆႈဢဝ်မႃးၸူႉၵၼ်။ ပေႃးမုၼ်ၸဝ်ႈမၢင်ပႃးဝႃႈ ဢမ်ႇႁူႉတီႈမင်ႇၵလႃႇၸိူင်ႉႁိုဝ် ဢမ်ႇယၢမ်ႈတႅမ်ႈ ႁဝ်းဢမ်ႇၸႂ်ႈသြႃႇလူင်ၼႆၵေႃႈ ႁႂ်ႈၸဝ်ႈသြႃႇၼၼ်ႉ ယွၼ်းႁႂ်ႈတႅမ်ႈ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ တႅမ်ႈသၢမ်ထႅဝ် ၵႃႈၼႆႉၵေႃႈ လႆႈဝႃႈပဵၼ်မဵတ်ႉတႃႇဢႃႉ သၢမ်ထႅဝ် တႅမ်ႈၶႅမ်ႉၶႅမ်ႉ ယႃႇပေတႅမ်ႈၽိတ်းၵေႃႈလႆႈ တႅမ်ႈပဵၼ်လိၵ်ႈတႆးႁဝ်း။ ဢမ်ႇၼၼ်ၵေႃႈ တႅမ်ႈ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ၊ တေႇဝႃႇ သရၼင်ႇ ၵၸ်ႉသႃႇမိ။ တႅမ်ႈၸိူင်ႉၼႆ ၶႅမ်ႉၶႅမ်ႉ ယႃႇတႅမ်ႈၽိတ်း ၵေႃႈပဵၼ်မင်ႇၵလႃႇလီဢႃႈ။ ၵူၺ်းၼႃႇ လူဝ်ႇလႆႈ 108 ၸဝ်ႈတႅမ်ႈ ႁႄႉၵေႃႈၸူးၵၼ်။ ပေႃးၸူးလႆႈတဵမ်ထူၼ်ႈ ၸွမ်းၼင်ႇၶိူင်ႈၵိရိယႃႇ ဢၼ်ထႅင်ႈ မီးထႅင်ႈတင်းၼမ်ၶႃႈ။ မၢင်မဵဝ်းၵေႃႈ ႁဝ်းၶႃႈဢမ်ႇလၢတ်ႈၵေႃႈ ပိူဝ်ႈလၢတ်ႈၵႂႃႇၵေႃႈ ပဵၼ်တႃႇၸဝ်ႈသင်ႇၶႃႇၶဝ်ၵူၺ်းလူဝ်ႇႁူႉ၊ ပဵၼ်တႃႇမုၼ်ၸဝ်ႈ ဢၼ်တေႁဵတ်းၵူၺ်းလူဝ်ႇႁူႉ။ ၵူၼ်းဢၼ်ထွမ်ႇမၼ်းၼႆႉ မၼ်းၵေႃႈ ဢမ်ႇၸၢင်ႈႁဵတ်းလႆႈၶႃႈၼေႃႈ၊ ဢမ်ႇႁူႉသဵင်ႈ။ ၵူၼ်းႁိူၼ်းၼႆႉ မၼ်းႁဵတ်းလႆႈၵေႃႈ မၼ်းပဵၼ်မဵဝ်းသုင်မဵဝ်းမျၢတ်ႈၼႆႉ လူဝ်ႇပဵၼ်ၸဝ်ႈသင်ႇၶႃႇ။ မုၼ်ၸဝ်ႈၼင်ႈၵျွင်းၶဝ်ႁဵတ်းၵူၺ်းၶႃႈ။ မုၼ်ၸဝ်ႈၼင်ႈၵျွင်းၶဝ်ၼႆႉ ႁဵတ်းလႆႈႁဵတ်းလႆႈၼႆႉ ၶဝ်မီးသိၼ် 227 ၶေႃႈ။ ပေႃးဝႃႈၶဝ်ႁဵတ်းယဝ်ႉၼႆ ၶဝ်တေလႆႈမီးဝႃႈ ပေႃးႁဵတ်းယဝ်ႉ ႁဝ်းတေႁဵတ်းၵျွင်း ၵျွင်းၼႆႉႁႂ်ႈၶႅမ်ႉ၊ ၵျွင်းလင်ၼႆႉ ႁဝ်းတေဢၢၼ်းႁဵတ်းၵျွင်းလင်ၼႆႉ လွင်ႈၼႆႉလွင်ႈၼႆႉ ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼၼ်ႉ ဢဝ် ဢၼ်ၶဝ်ၶႂ်ႈႁဵတ်းၼၼ်ႉ ၶဝ်တေလၢတ်ႈၸိူင်ႉၼၼ်။ ပေႃးၶဝ်ႁဵတ်းယဝ်ႉၼႆ တၵ်ႉၵႃႇၶဝ်တေလႆႈ ၶႂ်ႈလႆႈၵေႃႈမႃးပူႇၸႃႇဢဝ် ငိုၼ်းၼၼ်ႉ ဢၼ်လႆႈငိုၼ်းၼၼ်ႉ တေလႆႈဢဝ်ႁဵတ်းၵျွင်းၼၼ်ႉၼႃႇ၊ ငိုၼ်းၼၼ်ႉတေလႆႈဢဝ်ႁဵတ်းၵျွင်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶဝ်ဝႃႈ ပေႃးတေလူႇၶၢမ်ႇတၵ်ႉၵႃႇၼႆႉ ၼႂ်းၵႃႇၼ မုၼ်ၸဝ်ႈၵျွင်းလႂ်ၵေႃႈလီ၊ ၸဝ်ႈသၢင်ႇၵျွင်းလႂ်ၵေႃႈလီ၊ ၸဝ်ႈၸၢင်းၵျွင်းလႂ်ၵေႃႈလီ လူဝ်ႇလႆႈႁဵတ်းၸိူင်ႉၼႆၶႃႈ။ ႁဵတ်းၸိူင်ႉၼႆယဝ်ႉ ၸင်ႇၵွႆႈၵႂႃႇလူႇၶၢမ်ႇပိူၼ်ႈ။ ပေႃးပိူၼ်ႈလူႇငိုၼ်းမႃးၼႆၵေႃႈ ဢၼ်ၸဝ်ႈသြႃႇႁဵတ်းၼၼ်ႉ ဢဝ်လၢတ်ႈဝႃႈ ႁိူဝ်ႈ ဢဝ်ၼႆႉမိူဝ်းဝႆႉတီႈၶဵင်ႇၽြႃးသူၼႃႈ၊ သူတေမၢၵ်ႈတေမီးၼႃႈ၊ ဢၼ်ၼႆႉပဵၼ်ၸဝ်ႈပႂ်ႉငိုၼ်းၸဝ်ႈပႂ်ႉၶမ်းၼႃႈ၊ ဢၼ်ၼႆႉပဵၼ်ၸဝ်ႈပႂ်ႉသႃႇသၼႃႇ 5000 ၼႃႈ၊ လၢတ်ႈၶဝ်ဢဝ်မိူဝ်းၵူဝ်းၵႆႇဝႆႉလီလီငၢမ်းငၢမ်းၼိူဝ်ၶဵင်ႇၽြႃးၶဝ် ဝႆႉတႅမ်ႇလိူဝ်ၽြႃးပဵၼ်ၸဝ်ႈဢိတ်းၼိုင်ႈၼႃႈ။ ပေႃးဝႃႈပဵၼ်ႁၢၼ်ႉလဵဝ်ၼႆၵေႃႈ မွၼ်ၽြႃးပဵၼ်ၸဝ်ႈၶိုၼ်ႈသုင်ဢိတ်းၼိုင်ႈၼႃႈ၊ ဝႆႉၼိူဝ်ၶဵင်ႇၽြႃးမိူၼ်ၵၼ်။ ၼႂ်းမိူင်းထႆးၼႆႉ ႁဵတ်းၼမ်ၼႃႇၶႃႈ။ ၵျွင်းဢၼ်ႁဵတ်းတီႈၸဝ်ႈပႃးၼႆႉၼႆႉ ၼမ်ဝႃႈၼမ်ၶႃႈ။ ဢမ်ႇၸႂ်ႈဝႃႈႁဵတ်းလၢႆတီႈၵူၺ်း၊ မၼ်းၼပ်ႉဢမ်ႇလႆႈၼႃႈ။ ပေႃးဝႃႈၶႂ်ႈႁူႉဝႃႈ ၵျွင်းလႂ်ႁဵတ်းၼႆ ထၢမ်မႃးၶႃႈ၊ ၶႃႈတေလၢတ်ႈၼႄ ၵျွင်းလႂ်ႁဵတ်း။ ယဝ်ႉၵေႃႈ မီးမၢႆၽူင်းၶဝ်ၸဝ်ႈ၊ မၢႆၽူင်းဢၼ်ၸဝ်ႈသြႃႇဢၼ်ႁဵတ်းၼၼ်ႉၵေႃႈမီး။ သင်ဝႃႈၶႂ်ႈၵပ်းသိုပ်ႇလႄႈ ၶႂ်ႈတွင်ႈထၢမ် လၢႆးႁဵတ်းလၢႆးသၢင်ႈ တီႈမုၼ်ၸဝ်ႈထႆးၶဝ် သိုဝ်ႈသိုဝ်ႈၼႆၵေႃႈ ၶႃႈတေဢဝ်ၼမ်ႇပၢတ်ႈၽူင်းမုၼ်ၸဝ်ႈၼၼ်ႉ ပၼ်သူၸဝ်ႈ ႁႂ်ႈသူၸဝ်ႈဢုပ်ႇၵၼ်ႁင်းၵူၺ်း၊ သင်ႇၶႃႇတေႃႇသင်ႇၶႃႇဢုပ်ႇၵၼ်၊ ရႁၢၼ်းတေႃႇရႁၢၼ်းဢုပ်ႇၵၼ်၊ မုၼ်ၸဝ်ႈတေႃႇမုၼ်ၸဝ်ႈဢုပ်ႇၵၼ် ၼိုင်ႈၶႅၼ်းလီ။ ၵူၺ်းၵႃႈ သင်သူၸဝ်ႈဝႃႈ တၵႃႇႁဝ်းႁူႉၵေႃႈ လၢတ်ႈၼႄႁဝ်း၊ ႁဝ်းတေမိူဝ်းႁဵတ်းမိူင်းႁဝ်း၊ ႁဝ်းၶႂ်ႈႁႂ်ႈတၵႃႇၼႂ်းဝၢၼ်ႈႁဝ်းပဵၼ်သထေးဢိူဝ်ႈ၊ ၶႂ်ႈႁႂ်ႈတၵႃႇႁဝ်းပဵၼ်ၵူၼ်းမီးဢိူဝ်ႈ ၼႆၵေႃႈ ထၢမ်မႃးၶႃႈလႆႈ။ ယဝ်ႉၵေႃႈ ဢၵျူဝ်းမၼ်းဢမ်ႇပႆႇသဵင်ႈၵႃႈၼႆႉၵူၺ်း။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ပေႃးၽႂ်လႆႈသွင်ႇ ပေႃးၽႂ်သွင်ႇၸပ်းတူဝ် ၵႃႈပဵၼ်ပယေႃးၵ ဢၼ်ပိူၼ်ႈႁဵတ်းၼိၵ်ႈၼၢမ်ႇ ဢၼ်ပိူၼ်ႈၵျၢမ်ႇဢမ်ႇလီ ပိူၼ်ႈပွႆႇမိတ်ႈ ပိူၼ်ႈပွႆႇငူး ပွႆႇဝူဝ်းတွၵ်ႇ ပွႆႇမိတ်ႈ ပွႆႇပယေႃးၵ တင်းသဵင်ႈၼၼ်ႉ ၵႄႈလႆႈမူတ်း ႁႄႉလႆႈမူတ်း တိုၼ်းဢမ်ႇတိူဝ်ႉတူဝ်ႁဝ်းလႆႈ။ ဢၼ်ၼႆႉၵေႃႈ ၸဝ်ႈသြႃႇၶဝ်လၢတ်ႈ ဢမႃႇၶၢမ်ႇ တဵမ်တဵမ်ထူၼ်ႈထူၼ်ႈ ၼၼ်ႉပႆႇၵႃး။ ပေႃးဝႃႈ ၵူၼ်းၵိူတ်ႇလုၵ်ႈဢွၼ်ႇမႃးမႂ်ႇ လုၵ်ႈဢွၼ်ႇႁႆႈၵၢင်ၶိုၼ်း လုၵ်ႈဢွၼ်ႇၼွၼ်းၽႅတ်း ၼွၼ်းတဵၼ်ႈ ၼွၼ်းတူၵ်းၸႂ် လွၼ်ႉတူင်း လွၼ်ႉၶေႃႉ လွၼ်ႉပဵၼ်ၶေႃႉပဵၼ်ၶႆႈ ပဵၼ်မႆႈပဵၼ်ႁွၼ်ႉ ဢၼ်ၼႆႉၵေႃႈ ဢဝ်မတ်ႉသႂ်ႇတီႈဢူႇလုၵ်ႈဢွၼ်ႇၼႃႇ၊ ဢဝ်မတ်ႉသႂ်ႇတီႈတၢင်းႁူဝ်ၼွၼ်းမၼ်း တီႈဢူႇလုၵ်ႈဢွၼ်ႇၼွၼ်းၼၼ်ႉ လုၵ်ႈဢွၼ်ႇၵေႃႈလဵင်ႉငၢႆႈ ယူႇလီပီးသၢၼ်း ၸဵဝ်းယႂ်ႇၸဵဝ်းသုင် ၼႂ်းတွၼ်ႈလုၵ်ႈဢွၼ်ႇၶႃႈ။ သမ်ႉဝႃႈ ဢၵျူဝ်းသမ်ႉမီးထႅင်ႈဝႃႈ ၵူၼ်းၵႂႃႇထိူၼ်ႇၵႂႃႇၶိူဝ်း ၵႂႃႇၼွၼ်းၼႂ်းထိူၼ်ႇၼႂ်းၶိူဝ်း ၼွၼ်းၸွမ်းတူၼ်ႈမႆႉတူၼ်ႈတွၵ်ႇ ၼွၼ်းၼႂ်းထိူၼ်ႇၼႂ်းယုမ်း ၼွၼ်းလႆႈၵူႈတီႈ ၵွပ်ႈပိူဝ်ႈဝႃႈ ဢဝ်ၼႆႉၸဝ်ႈၼႆႉၸပ်းတူဝ်ၵႂႃႇၸွမ်း။ သမ်ႉမီးထႅင်ႈဝႃႈ ၵူၼ်းၵႂႃႇၼႂ်းၼမ်ႉယႂ်ႇၼမ်ႉလူင် ၵႂႃႇႁႃပူႁႃပႃ ၵႂႃႇၼႂ်းၼမ်ႉယႂ်ႇၼမ်ႉလူင်ၵေႃႈ ဢဝ်ပႃးၸပ်းတူဝ်ၵႂႃႇ လွတ်ႈၽေး ၵႂႃႇလီမႃးလွတ်ႈ ဢမ်ႇမီးၽေးသင်။ ထႅင်ႈမဵဝ်းၼိုင်ႈ ၵူၼ်းလိူဝ်ႈတူၼ်ႈမႆႉ ၵူၼ်းတႅပ်းတူၼ်ႈမႆႉ ၵူၼ်းတတ်းတူၼ်ႈမႆႉ ဢၼ်တူၼ်ႈယႂ်ႇတူၼ်ႈလူင် ၼႂ်းထိူၼ်ႇၼႂ်းၶိူဝ်း ဢၼ်ၼႆႉၵေႃႈ ပိူၼ်ႈႁွႆႈၶေႃး ဢမ်ႇမီးၽေးသင်။ ၵူၼ်းဢၼ်တေႃႉတုမ်တေႃႉမႆႉလွင်ႈၼမ်ႉ မၢင်ပွၵ်ႈၵေႃႈ တုမ်ၼမ်ႉၼႆႉ ၶၢင်ႉဢဝ်ၼႂ်းၼမ်ႉ ပၼ်ႇဢဝ်ဝိုၼ်ႉဝိုၼ်ႉ တၢင်းၼႃႈၵေႃႈဢမ်ႇၵႂႃႇ တၢင်းလင်ၵေႃႈဢမ်ႇၵႂႃႇ တုမ်မႆႉဢမ်ႇၵႂႃႇ ဢမ်ႇၵႂႃႇတၢင်းလႂ်။ ဢၼ်ၼၼ်ႉၵေႃႈ ၵူၼ်းတႅပ်းတူၼ်ႈမႆႉၶဝ်လႄႈ သွင်ႇၸပ်းတူဝ်။ ပေႃးဢဝ်ၵူၼ်းဢၼ်သွင်ႇဝႆႉ ဢၼ်ႁေ ဢၼ်ၸဝ်ႈပႃႈငိုၼ်းၸဝ်ႈပႃႈၶမ်းမႃးႁွႆႈၸပ်းတူဝ်ႁေၵႂႃႇ ဢဝ်ၶွၼ်သပ်းသႂ်ႇတူၼ်ႈမႆႉၼၼ်ႉ တူၼ်ႈမႆႉဢၼ်ပၼ်ႇယူႇၼႂ်းၼမ်ႉဝိုၼ်ႉဝိုၼ်ႉ ဢမ်ႇၵႂႃႇတၢင်းၼႃႈ ဢမ်ႇၵႂႃႇတၢင်းလင်ၵေႃႈ လွင်ႈၵႂႃႇငၢႆႈငၢႆႈလီလီ ပဵၼ်ၸိူင်ႉၼႆ။ ယဝ်ႉၵေႃႈ ၵူၼ်းဢၼ်ႁဵတ်းၵၢၼ် ဢၼ်တီႈပိူၼ်ႈၵူဝ်ၼၼ်ႉၼႃႇၼေႃႈ၊ ဢၼ်တီႈပိူၼ်ႈၵူဝ်ၼၼ်ႉၼႃႇ၊ ဢၼ်တီႈပိူၼ်ႈဝႃႈ ၵူဝ်ၽဵတ်ႇ ၵူဝ်ၽီ ၵူဝ်ဢၼ်ၼၼ်ႉဢၼ်ၼႆႉၼၼ်ႉၼႃႇ၊ ၵူၼ်းဢၼ်ႁဵတ်းၵၢၼ်ၸိူဝ်းၼၼ်ႉၵေႃႈ ပေႃးသွင်ႇၸပ်းတူဝ် ဢမ်ႇလႆႈၵူဝ်သင်။ ဢၼ်ၼႆႉၵေႃႈ ၼႂ်းဢၵျူဝ်းတီႈၸဝ်ႈသြႃႇလူင်မိူင်းထႆးၶဝ် လႆႈတႅမ်ႈဝႆႉ ပဵၼ်ပပ်ႉလိၵ်ႈၽိုၼ်လၢႆး ဝႃႈ ပေႃးသွင်ႇၸပ်းတူဝ်ယဝ်ႉ ဢမ်ႇမီးၽေးသင်။ ယဝ်ႉၵေႃႈ မုၼ်ၸဝ်ႈမုၼ်ၸၢင်း တေၵႂႃႇၵျၢင်ႉတြႃး ၸွမ်းတူၼ်ႈမႆႉတူၼ်ႈတွၵ်ႇ တေၵႂႃႇယူႇၼႂ်းထိူၼ်ႇၼႂ်းႁူး ၼႂ်းထမ်ႈၼႂ်းႁူး ဢမ်ႇၼၼ်ၵေႃႈ တေၵႂႃႇယူႇၼႂ်းႁူၺ်ႈၼႂ်းလွႆ ၵႂႃႇၵျၢင်ႉတြႃး ယူႇၼႂ်းၵျွင်းတေႃးၵျွင်းထိူၼ်ႇ ၸိူဝ်းၼၼ်ႉၵေႃႈ ဢဝ်ၸဝ်ႈပႃးၼႆႉ ၸပ်းတူဝ်ၵႂႃႇ ၵႂႃႇၵျၢင်ႉတြႃးတီႈလႂ်ၵေႃႈလႆႈ ၼင်ႈတြႃးတီႈလႂ်ၵေႃႈလႆႈ ၼင်ႈသမႃႇထိတီႈလႂ်ၵေႃႈလႆႈ လီလီငၢမ်းငၢမ်း။ ၵူၼ်းၼင်ႈသမႃႇထိ ဢၼ်ၵႂႃႇၶဝ်ႈပၢင်တြႃးလႄႈ ၸဝ်ႈသင်ႇၶႃႇၶဝ် ၸဝ်ႈမၢင်ပႃးၵေႃႈဝႃႈ မႃးၼင်ႈတြႃးလႄႈ ႁဝ်းတေသွၼ်လၢႆးၼင်ႈၵမ်ႇမထၢၼ်း ဢဝ်ဝႃႈၼၼ်။ ပေႃးၵူၼ်းၶႂ်ႈၵႂႃႇၼင်ႈတြႃးၵေႃႈ ဢဝ်ဢၼ်ၼႆႉၸပ်းတူဝ်ၵႂႃႇႁေ ဝႆႉၸပ်းတူဝ်ႁေၼင်ႈတြႃး။ ၵူၼ်းၵေႃႉၼၼ်ႉ ၼင်ႈလႆႈလီလီငၢမ်းငၢမ်း လႆႈတြႃးဢၼ်ၸႅတ်ႈဢၼ်မၢၼ်ႇ ငၢႆႈငၢႆႈလီလီငၢမ်းငၢမ်း ဢမ်ႇမီးဝေႇတၼႃႇ လွင်ႈၸဵပ်း လွင်ႈၶိုၼ်ႈ လွင်ႈၼဵတ်း လွင်ႈလႆႈၶၢမ်ႇႁိူဝ်ႉ ၶၢမ်ႇယၢပ်ႇ ၶၢမ်ႇတုၵ်ႉၼၼ်ႉ ဢမ်ႇမီးသေမဵဝ်း။ ယဝ်ႉၵေႃႈ မၢင်ၵေႃႉဝႃႈ ပေႃးၵႂႃႇၶဝ်ႈတြႃးၼႆႉ တေႁၼ်ဢၼ်ၼၼ်ႉဢေႃႈ ႁၼ်ဢၼ်ၼႆႉဢေႃႈ ဢတိၵ်ႈၼမိၵ်ႈ ပေႃႇမႃးဢေႃႈ ၸိူင်ႉၼႆၼႆႉ။ ပေႃးဝႃႈ ဢဝ်ၸဝ်ႈပႃးၼႆႉ ၸပ်းတူဝ်ၵႂႃႇ ဢမ်ႇမီးဢတိၵ်ႈသင် ဢမ်ႇမီးဢတိၵ်ႈသင် ဢမ်ႇမီးဢၼ်မႃးယႃႉလႆႈ။ ၶႂ်ႈၵျၢင်ႉတြႃးၵေႃႈ လႆႈငၢႆႈငၢႆႈလီလီ ၵႂႃႇၵျၢင်ႉ ၵႂႃႇတိုဝ်းၵမ် ၵမ်ႇမထၢၼ်းၵေႃႈ ငၢႆႈငၢႆႈလီလီ ဢမ်ႇလႆႈၵူဝ်သင်သေမဵဝ်း။ လွင်ႈဢၼ်ၼိၵ်ႈၼၢမ်ႇၵၼ်ဝႃႈ ပေႃႉထၢတ်ႈဝႃႈ ၸိူင်ႉၼႆ ပေႃးဝႃႈ ႁဝ်းသွင်ႇဝႆႉ ၸဝ်ႈၼႆႉ ၸပ်းတူဝ်ၼၼ်ႉ ၵူၼ်းၵေႃႉလႂ်မီးဝႆႉ ပိူၼ်ႈႁဵတ်းသင်ၵေႃႈ ဢမ်ႇတိူဝ်ႉႁဝ်းလႆႈ။ ၼႂ်းဝၢၼ်ႈၼႂ်းၼႃး ၵႆႉပဵၼ်ၼၢဝ်ၼႃႇ၊ ၵူၼ်းဝၢၼ်ႈလႂ်ၵေႃႈ ႁိူၼ်းၼိုင်ႈၼၢဝ် ႁိူၼ်းၼိုင်ႈၼၢဝ်၊ ပေႃးၼၢဝ်ႁိူၼ်းၼိုင်ႈႁၢႆ ၵႂႃႇပေႃႇႁိူၼ်းၼိုင်ႈ ဢၼ်ၼၼ်ႉၼႃႇ ပိူၼ်ႈဝႃႈ ၽိူဝ်ႉၶဝ်ႈဝၢၼ်ႈ ပယေႃးၵၶဝ်ႈဝၢၼ်ႈ မဵဝ်းဢမ်ႇလီၶဝ်ႈဝၢၼ်ႈၼၼ်ႉ ၵမ်းပဵၼ်ၵေႃႉ ၵမ်းပဵၼ်ၵေႃႉ ၸိူင်ႉၼၼ်။ ပေႃးသွင်ႇဝႆႉၸဝ်ႈၼႆႉ ၵူႈႁိူၼ်းၵူႈႁိူၼ်း ဢမ်ႇပဵၼ်ၶႃႈ၊ ယူႇလီၵိၼ်ဝၢၼ်တင်းဝၢၼ်ႈၶႃႈ။ ပေႃးသွင်ႇဝႆႉတီႈတူဝ်ၵူၼ်းၵေႃႈ ၵူၼ်းယူႇလီၵိၼ်ဝၢၼ်၊ ပေႃးသွင်ႇဝႆႉၵူႈႁိူၼ်း တင်းဝၢၼ်ႈ ယူႇလီၵိၼ်ဝၢၼ်ၶႃႈ။ ၼႂ်းဝၢၼ်ႈလႂ် ၵူၼ်းမီးပဵၼ်ၼၢဝ်ၼမ်ၼႃႇ ပဵၼ်ဢမ်ႇႁူႉၸၵ်းမဵဝ်းမၼ်း ၸိူင်ႉၼၼ် ႁႂ်ႈဢွၼ်ၵၼ်မႃး ဢဝ်ပူႇၸႃႇ ဢဝ်ပဵၼ်ဢူင်းမိူဝ်းၵူဝ်းၵႂၢႆႇၵေႃႈလႆႈ၊ ဢမ်ႇၼၼ်ၵေႃႈ ဢဝ်ပဵၼ်ၽႅၼ်ႇဢၢင်းမိူဝ်းၵူဝ်းၵႂၢႆႇၵေႃႈလႆႈ၊ ဢမ်ႇၼၼ်ၵေႃႈ ႁဵတ်းႁင်းၵူၺ်း။ ၵူၺ်းၵႃႈ ပေႃးႁဵတ်းႁင်းၵူၺ်းၼႆၵေႃႈ ဢၼ်ပဵၼ်လၢႆးႁဵတ်းမၼ်းၼၼ်ႉ ၶႃႈႁဝ်းတေလၢတ်ႈၼႄ။ ၵူၺ်းၵႃႈ ႁႂ်ႈပဵၼ်ၸဝ်ႈသြႃႇလူင် မုၼ်ၸဝ်ႈဢၼ်မီးသိၼ်မီးထမ်း မႃးယွၼ်း ၶႃႈၸင်ႇၵွႆႈလၢတ်ႈသဵင်ႈသဵင်ႈ။ ပေႃးၵူၼ်းႁိူၼ်းၼႆႉ သမ်ႉပေႃးဝႃႈၶႃႈလၢတ်ႈၵႂႃႇၵေႃႈ ၵွပ်ႈပိူဝ်ႈၵူၼ်းႁိူၼ်းၶဝ်ၵေႃႈ ဢမ်ႇႁဵတ်းလႆႈၼႃႇ ႁဵတ်းဢမ်ႇလႆႈ။ ၵူၼ်းၼုင်ႈၶူဝ်းသွင်ၶႅၼ်မၼ်းၵေႃႈ ဢမ်ႇႁဵတ်းလႆႈယူႇလီၼေႃႈ။ ပိူၼ်ႈဢဝ်ၵူၼ်းရႁၢၼ်းႁဵတ်းၵူၺ်း၊ ရႁၢၼ်းၸဝ်ႈမီးသိၼ်မီးထမ်းၶဝ်ၵေႃႈ ႁဵတ်းလႆႈ။ မၼ်းပဵၼ်မဵဝ်းသုင်မဵဝ်းမျၢတ်ႈ၊ လၢႆးႁဵတ်းမၼ်းၵေႃႈၼမ်၊ ၶိူင်ႈႁဵတ်းမၼ်းၵေႃႈၼမ်၊ လႄႈ ယဝ်ႉၵေႃႈ ၽႃႁူမ်ႇသပိတ်ႈ တိၼ်သပိတ်ႈၵေႃႈ မီးၵႃႈၸဝ်ႈရႁၢၼ်းၶဝ်ၵူၺ်းတိူဝ်ႉလႆႈ၊ ၵူၼ်းႁိူၼ်းၼႆႉတိူဝ်ႉဢမ်ႇလႆႈၶႃႈ။ ၵွပ်ႈဝႃႈပဵၼ်ၶွင်သင်ႇၶႃႇၶဝ်ၸဝ်ႈ၊ ႁဝ်းၶႃႈၵေႃႈလူဝ်ႇဝႆႈတိၵ်းတိၵ်းၵူၺ်းၼႃႇ၊ ၵူၼ်းႁိူၼ်းၼႆႉလူဝ်ႇယုၵ်ႉမိုဝ်းဝႆႈၵူၺ်းၼႃႇ။ ပေႃးႁဝ်းယုၵ်ႉမိုဝ်းဝႆႈႁေ ပေႃးၸဝ်ႈသင်ႇၶႃႇၶဝ်ၸဝ်ႈႁဵတ်းယဝ်ႉ သၢင်ႈၸႂ်ယဝ်ႉ ႁဝ်းၵေႃႈဢဝ်ငိုၼ်းၵႂႃႇလူႇၸဝ်ႈၶဝ် တႃႇတေႁဵတ်းၵျွင်း တႃႇတေႁဵတ်းသႃႇသၼႃႇၼၼ်ႉဢၼ်ၼႆႉၼႆႉ။ ပေႃးႁဵတ်းယဝ်ႉၵေႃႈ ႁဝ်းၵေႃႈ မုၼ်ၸဝ်ႈၶဝ်ဝႃႈ ပူႇၸႃႇဢဝ်လႄႈ 3 ဝၢတ်ႇ 5 ဝၢတ်ႇ 10 ဝၢတ်ႇ 20 ဝၢတ်ႇ 9 ဝၢတ်ႇ ႁႃႈ ၵႂၢမ်းတႆးဝႃႈ ငႃးမၢတ်ႈၼႃႇ ငႃးမၢတ်ႈ 5 မၢတ်ႈၼႃႇ ငႃးမၢတ်ႈ။ ပူႇၸႃႇဢဝ်ၼႃႇ တၵႃႇ တေလႆႈပူႇၸႃႇဢဝ်ၵူၺ်းၼႃႇ၊ တၵႃႇလႆႈလူဝ်ႇပူႇၸႃႇဢဝ်ၵူၺ်း၊ မၼ်းၵေႃႈႁဵတ်းဢမ်ႇလႆႈၶႃႈၼေႃႈ။ ၵွပ်ႈဝႃႈ ၵူၼ်းႁိူၼ်းၼႆႉ မီးသိၼ်ႁႃႈၼႃႇ၊ မီးသိၼ်ႁႃႈ၊ ၸဝ်ႈသၢင်ႇသမ်ႉ မီးသိၼ် 10၊ မုၼ်ၸၢင်းသမ်ႉ သိၼ်ၶဝ်မီး 227 ၶေႃႈၵၼ်။ ဢၼ်ၼၼ်ႉ ႁဝ်းတေမႃးလၢတ်ႈလွင်ႈလီ ဢၼ်ႁဵတ်းႁႂ်ႈသႃႇသၼႃႇ ႁိူဝ်ႈႁိူင်းပိူင်းသႂ်ၵေႃႈၸႂ်ႈ၊ ဢၼ်ႁဵတ်းႁႂ်ႈတၵႃႇၶဝ်ပဵၼ်သထေးၵေႃႈၸႂ်ႈ၊ ဢၼ်ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းၼႃး ယူႇလီၵိၼ်ဝၢၼ် ယေႃးၵႃႇဢမ်ႇပဵၼ်၊ ပေႃးပဵၼ်ယေႃးၵႃႇၵေႃႈ ႁၢႆၵူႈမဵဝ်း၊ ၵႂႃႇပဵၼ်ယေႃးၵႃႇ ပယေႃးၵ တေႃးသူႇ မိၵ်ႉသႃႇ ဢၼ်ပိူၼ်ႈႁဵတ်းဢမ်ႇလီတင်းသဵင်ႈၼႃႇ။ ၼႂ်းဝၢၼ်ႈလႂ်မီးၵူၼ်းၼၢဝ် မႃးဢဝ်မိူဝ်း၊ ၵူၼ်းဝၢၼ်ႈၼၼ်ႉၵေႃႈ တိုၼ်းၼၢဝ်ဢမ်ႇၶႂ်ႈ။ ၼႂ်းဝၢၼ်ႈလႂ် ၵမ်းၵေႃႉပဵၼ် ၵေႃႉပဵၼ် ပဵၼ်ႁိူၼ်းၵေႃႈႁၢႆႁိူၼ်း ႁိူၼ်းႁၢႆႁိူၼ်းပဵၼ် ၸိူဝ်းၼၼ်ႉ ပူႇၸႃႇဝႆႉၵူႈႁိူၼ်းၵူႈႁိူၼ်း။ ၼႂ်းဝၢၼ်ႈသူၸဝ်ႈတင်းဝၢၼ်ႈ တေလႆႈပဵၼ်ဝၢၼ်ႈဢၼ်ယူႇလီၵိၼ်ဝၢၼ် မီးငိုၼ်းမီးၶမ်း ၵၢၼ်မၢၵ်ႈမီးလီ ပၢႆးမၢၵ်ႈမီး ၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇမိူင်းထႆး ယဝ်ႉၵေႃႈ ယူႇလီၵိၼ်ဝၢၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁိူၼ်းလႂ်မီး ႁိူၼ်းၼၼ်ႉ ယူႇလီၵိၼ်ဝၢၼ် လႆႈမီးငိုၼ်းမီးၶမ်း၊ ၵေႃႉလႂ်မီး ၵေႃႉၼၼ်ႉၵေႃႈ ယူႇလီၵိၼ်ဝၢၼ် မီးငိုၼ်းမီးၶမ်း မၢၵ်ႈမီး ႁႃၵိၼ်ငၢႆႈ။ ဢၼ်ပဵၼ်ၸဝ်ႈထၼပတိၼႆႉ မၼ်းမီးၼႂ်းပိတၵၢတ်ႈသၢမ်ၵွင်။ ပေႃးဝႃႈ မုၼ်ၸဝ်ႈမုၼ်ၸၢင်း ၸိူဝ်းပိူၼ်ႈႁဵၼ်းသုင်သုင်ၼၼ်ႉၵေႃႈ မၢင်ပႃးၶဝ် ၶဝ်ၵေႃႈႁူႉၵူၺ်းၵေႃႈၼႃႇ၊ ၶဝ်ဢမ်ႇလၢတ်ႈၵူၺ်း၊ ၶဝ်ႁူႉ ၶဝ်ဢမ်ႇလၢတ်ႈၵူၺ်း။ ၵူၺ်းၵႃႈ မၢင်ပႃးၵေႃႈ ၶဝ်ႁဵၼ်းႁေ ၶဝ်ပူၼ်ႉၵႂႃႇႁေ ၶဝ်လိုမ်းၶိုၼ်း။ ၵူၺ်းၵႃႈ ပေႃးႁဝ်းပဵၼ်ၵူၼ်းႁိူၼ်းၼႆ ႁဝ်းၶႂ်ႈႁူႉ ႁဝ်းတေလႆႈႁဵတ်းႁိုဝ်ၼႆ ႁဝ်းၵေႃႈသိုဝ်ႉပိတၵၢတ်ႈသၢမ်ၵွင်မႃးဢၢၼ်ႇၶႃႈ။ သိုဝ်ႉပပ်ႉထီႉသွင်ၶႃႈၼႃႇ၊ ဢဝ်ပပ်ႉထီႉသွင်။ မၼ်းမီး ပပ်ႉထီႉၼိုင်ႈၼႆႉဝႃႈ ဝိၼႄးရႁၢၼ်းၼႆၶႃႈ၊ သပပ်ႉဝိၼႄးသူင်ၼႆၶႃႈ ၵႂၢမ်းထႆး။ ဢၼ်ၼၼ်ႉပဵၼ်ပပ်ႉဝိၼႄးရႁၢၼ်းၶႃႈ။ ဢၼ်ထႅင်ႈပပ်ႉသမ်ႉဝႃႈ သပပ်ႉသပ်းၼႆၶႃႈဝႃႈ၊ သပပ်ႉသပ်းၼႆႉ ၵႂၢမ်းတႆးႁဝ်းဝႃႈ လဵမ်ႈ ပပ်ႉထီႉၼိုင်ႈၼႆႉပဵၼ်ပပ်ႉဝိၼႄး၊ ပပ်ႉထီႉသွင်ၼႆႉပဵၼ်ပပ်ႉၶေႃႈၵႂၢမ်း ပႃႇလိပိၼ်ႇတႆးၼႆၶႃႈ။ ၶေႃႈပပ်ႉ ထႅင်ႈပပ်ႉသမ်ႉဝႃႈ သပပ်ႉသူမ်ပုၼ်း။ ပေႃးတႆးႁဝ်းဝႃႈတႄႉ သပပ်ႉသူမ်ပုၼ်းၼႆၵေႃႈ မၼ်းပွင်ႇဝႃႈ ပပ်ႉဢၼ်ၸေးၸုင်ႇတဵမ်ထူၼ်ႈၼႆၶႃႈၼေႃႈ။ မၼ်းမီးၼႂ်းပိတၵၢတ်ႈသၢမ်ၵွင်ၶႃႈ။ ပေႃးၵႂႃႇ ၸၼ်ႉထီႉသီႇ ၸဝ်ႈၶုၼ်ႁေႃၶမ်း ၼိပ်ႉပၢၼ်ႇ ၸၼ်ႉထီႉသီႇ ၸတုမႁႃႇရဵတ်ႈ ၸတုမႁႃႇရႃႇၸိၵႃႇ ၸၼ်ႉထီႉသီႇၼၼ်ႉၶႃႈၼေႃႈ။ ယဝ်ႉၵေႃႈ ၼႂ်းမိူင်းထႆးၶဝ်ၵေႃႈႁွင်ႉဝႃႈ ၸဝ်ႈၼႃႇ၊ ပေႃးၵႂၢမ်းထႆးၼႆႉ ပိူၼ်ႈဝႃႈ ထၢဝ်ႉဝဵတ်ႉသုဝၼ်ႇ ထၢဝ်ႉဝဵတ်ႉသုဝၼ်ႇ။ ပေႃးဝႃႈ ၼႂ်းသိုၵ်းပိုၼ်းဢၼ် ထၢဝ်ႉဝဵတ်ႉသုဝၼ်ႇၶဝ်ၵေႃႈ မီးတင်းၼမ်။ မၼ်းပဵၼ်လၢၼ်ၶွင်ၸဝ်ႈၵုဝေႇလ။ ၵုဝေႇလၼႆႉ မိူဝ်ႈၸဝ်ႈပဵၼ်ၵူၼ်းၼၼ်ႉ ၸဝ်ႈၵႂႃႇၵျၢင်ႉတြႃးလႄႈ ယဝ်ႉၵေႃႈ ပေႃးၵျၢင်ႉတြႃး လႆႈတြႃးယဝ်ႉၵေႃႈ မၼ်းၸဝ်ႈမႃးတႄႇၼႃႈႁိူၼ်းႁေ မီးလုၵ်ႈၼႃႇ။ ၵူၺ်းၼႆႉ ၸဝ်ႈၵုဝေႇလၼႆႉ ပဵၼ်ၶုၼ်ၽီ ၶုၼ်ၽီလူင်ၸဝ်ႈၼိုင်ႈ။ ၸဝ်ႈၵုဝေႇလၼႆႉ ထၢဝ်ႉဝဵတ်ႉသုဝၼ်ႇသမ်ႉပဵၼ်လၢၼ် မၼ်းပဵၼ် ပေႃးၵႂၢမ်းထႆးဝႃႈ တၵုၼ်လဵဝ်ၵၼ်ၼႃႇ၊ ပဵၼ်လၢၼ်ၶွင်ၸဝ်ႈၵုဝေႇလ မိူဝ်ႈပၢၼ်ပဵၼ်ၵူၼ်းၶႃႈ။ ဢၼ်ႁဝ်းၶႃႈလၢတ်ႈဝႃႈ ၸဝ်ႈၼမ်ႉဢွႆႈၼၼ်ႉၼႃႇ၊ မိူဝ်ႈၵႆႈၼၼ်ႉ ၸဝ်ႈၼမ်ႉဢွႆႈၼၼ်ႉ မၼ်းပဵၼ်ၸိူင်ႉၼၼ်ၶႃႈ။ ပေႃးၶႂ်ႈဢၢၼ်ႇၸေးၸေးၸုင်ႇၸုင်ႇၼႆၵေႃႈ လွင်ႈမၼ်းပဵၼ်မႃးၸိူင်ႉႁိုဝ်တႄႉတႄႉ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼႆႉ ႁဵတ်းသင်တႆးႁဝ်းသမ်ႉ ပႆႇပေႃးမီးၽႂ်လၢတ်ႈ ပႆႇပေႃးမီးၽႂ်ႁူႉၼႆ ၵွပ်ႈပိူဝ်ႈဝႃႈ ၵမ်ႈၼမ်ၼႆႉ ၸဝ်ႈႁဝ်းၶဝ် ဢၼ်လႆႈၵႂႃႇႁဵၼ်းသုင်သုင်ၵေႃႈ ႁဵၼ်းမႃးတၢင်းမိူင်းမၢၼ်ႈ၊ ႁဵၼ်းပဵၼ်ၼႂ်းမၢၼ်ႈၼႆႉ မၼ်း ပေႃးႁဵၼ်းတၢင်းမၢၼ်ႈၵေႃႈ ၵႂႃႇၸွမ်းလၢႆးမၢၼ်ႈၼႆၶႃႈၼႃႇၼေႃႈ။ ပေႃးႁဝ်းႁဵၼ်းမိူင်းထႆး ႁဝ်းၵေႃႈလႆႈႁူႉလွင်ႈထႆး။ ထႆးၶဝ်ၼႆႉ ပိူၼ်ႈဢဝ်ပၢႆးမၢၵ်ႈမီးပဵၼ်ယႂ်ႇၶႃႈ။ မိူင်းထႆးၼႆႉ ဢဝ်ပၢႆးမၢၵ်ႈမီးပဵၼ်ယႂ်ႇ။ ဢၼ်လႂ်ပၼ်ဢၵျူဝ်းၽၢႆႇမၢၵ်ႈမီးၵေႃႈ ၶဝ်ၸဝ်ႈ ၶွၵ်ႉၶွၵ်ႉၶေႇၶေႇ ဢဝ်မႃးလၢတ်ႈၼႄၵၼ် ဢဝ်မႃးၽုၺ်ႇၼႄၵၼ်ၶႃႈ။ မိူင်းမၢၼ်ႈသမ်ႉပဵၼ် လၢႆးတူၺ်းတူဝ်ၵဝ်ႇၶႃႈ။ ပေႃးတူဝ်ၵဝ်ႇလႆႈလီၵေႃႈ ပေႃးယဝ်ႉ ပိူၼ်ႈၶႂ်ႈတၢႆတၢႆ ပိူၼ်ႈၶႂ်ႈပဵၼ်ပဵၼ် ပိူၼ်ႈၶႂ်ႈလူႉလူႉ ပိူၼ်ႈၶႂ်ႈသုမ်းသုမ်း ပိူၼ်ႈၶႂ်ႈပဵၼ်ႁိုဝ်ပဵၼ် ၶဝ်ဢမ်ႇတူၺ်းၼႃႇ။ ၼႆႉပဵၼ်လၢႆးမၢၼ်ႈ။ မၢၼ်ႈၼႆႉ တွင်းၶဝ်တူၺ်းၽႂ်ႁိုဝ် မၢၼ်ႈၼႆႉ ၶဝ်ဢမ်ႇတူၺ်းလူး ၸၢဝ်းၶိူဝ်းၶဝ်ဢုပ်ႉပိူင်ႇၼၼ်ႉ ၶဝ်ဢမ်ႇတူၺ်းႁႂ်ႈၸၢဝ်းၶိူဝ်း ၶဝ်တူၺ်းၸၢဝ်းၶိူဝ်းမၢၼ်ႈၶဝ်ၵူၺ်း။ ပေႃးမၢၼ်ႈၶဝ်တႄႉ ၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းပိူင်းသႂ် သဵၼ်ႈတၢင်းၼႂ်းမိူင်းမၢၼ်ႈ သိူဝ်ႇယၢင်ႈ ပေႃးလိူမ်ႈၵူႈမိူင်းၵူႈမိူင်း၊ သဵၼ်ႈတၢင်းၼႂ်းမိူင်း ၽွမ်ႉႁူမ်ႈတၢင်ႇမိူင်းလူး ၸွင်ႇၶဝ်ၵႂႃႇသိူဝ်ႇႁိုဝ်၊ ၾႆးၾႃႉ ၸွင်ႇၶဝ်ႁဵတ်းပၼ်ၶႅမ်ႉႁိုဝ်၊ ၼမ်ႉၸွင်ႇၶဝ်တေႃႇပၼ်ၶႅမ်ႉႁိုဝ် ၸိူဝ်းၼၼ်ႉၼႃႇ။ တူၺ်းဢဝ်ၵႃႈၼၼ်ႉၵေႃႈ ႁၼ်ဢဝ်ဝႃႈ ၼမ်ႉၸႂ် ၸႂ်ႁၵ်ႉတူဝ်ၵဝ်ႇႁႃႉ မဵတ်ႉတႃႇၽဵင်ႇပဵင်းႁႃႉၼႆ တူၺ်းၵႃႈၼၼ်ႉၵေႃႈ ႁူႉၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ် ၵူၼ်းႁဝ်းၶႃႈၼႆႉ လူဝ်ႇမီးၸႂ်ၽဵင်ႇပဵင်း လူဝ်ႇမီးၸႂ်မဵတ်ႉတႃႇတြႃးၽဵင်ႇပဵင်း မိူၼ်ၼင်ႇမိူင်းထႆးၼႆႉ။ မိူင်းထႆးၼႆႉ ပိူၼ်ႈမီးၸႂ်မဵတ်ႉတႃႇတြႃးၽဵင်ႇပဵင်းၶႃႈ။ ပိူၼ်ႈလုမ်းလႃးၵူႈဝဵင်း သဵၼ်ႈတၢင်းၵေႃႈလီၵူႈဝဵင်း တၢင်းၵႂႃႇတၢင်းပႆၵေႃႈငၢႆႈ ၾႆးၾႃႉၵေႃႈလႅင်းမိူၼ်ၵၼ်ၵူႈဝဵင်း သဵၼ်ႈတၢင်းၵေႃႈၵႂႃႇသိူဝ်ႇယၢင်ႈၵူႈဝဵင်းၼၼ်ႉၶႃႈ။ ပိူၼ်ႈႁွင်ႉဝႃႈ မဵတ်ႉတႃႇတြႃးၽဵင်ႇပဵင်း။ ၸႂ်မဵတ်ႉတႃႇတြႃးၼႆႉ ႁဝ်းၶႃႈဢမ်ႇလူဝ်ႇလၢတ်ႈၵႂႃႇဝႃႈတႄႉတႄႉ ႁဝ်းၶႃႈတူၺ်းဢဝ်ၵေႃႈႁူႉဢႃႈ တူၺ်းႁူႉၽႂ်မၼ်းဢေႃႈၼေႃႈ။ ႁဝ်းၶႃႈၵေႃႈ ဢမ်ႇလူဝ်ႇလၢတ်ႈၵေႃႈလႆႈၼႃႇ။ ၵူၺ်းၵႃႈ ပေႃးႁဝ်းၶႃႈလၢတ်ႈႁႂ်ႈမၼ်းၵဵဝ်ႇၶွင်ႈၵၼ်ၵေႃႈ လၢတ်ႈပႃးဢီးဢွတ်းၵေႃႈလႆႈယူႇၵႃႈၼႃႇ၊ လၢတ်ႈပႃးဢီးဢွတ်းၵေႃႈလႆႈ။ ဢၼ်ၼႆႉၵေႃႈ ပဵၼ်ႁဝ်းၶႃႈမႃးဢုပ်ႇမႃးလၢတ်ႈ မိူဝ်ႈၼႆႉၵေႃႈ ပဵၼ်လွင်ႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း မၼ်းလီၼႃႇၼႃႇ မၼ်းလီၼႃႇ မၼ်းလီ မၼ်းႁၼ်ဢၵျူဝ်း မၼ်းမီးၽွၼ်းလီတႄႉတႄႉ ႁႂ်ႈပေႃႈမႄႈပီႈၼွင်ႉၶဝ် လႆႈလူႇလႆႈဝႆႈ လႆႈၵူဝ်းၵႂၢႆႇ။ လၢႆးဝႆႈၸဝ်ႈၵေႃႈ ဢမ်ႇယၢပ်ႇၶႃႈၼႃႇ။ လွတ်ႈၼမေႃးတသ်သ သၢမ်ၵမ်း၊ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ၊ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ၊ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၶႃႈတေဢၢၼ်ႇပပ်ႉႁႂ်ႈ ၵူဝ်ဝႃႈၽိတ်းၼေႃႈ။ ၵႂၢမ်းဝႆႈၶႃႈၼေႃႈ။ ၼမေႃးတသ်သ သၢမ်ၵမ်းၵေႃႈဝႃႈ ဢိတိပိ သေႃး ၽၵဝႃႇ ယမရႃႇၸႃႇၼေႃး ထဝိတ်ႉသုဝၼ်ႇၼေႃး မရၼင်ႇ သုၶင်ႇ ဢရႁင်ႇ သုၵတေႃး ၼမေႃး ပုတ်ႉထႃႇယ။ ဝႃႈၼၼ်ၵူၺ်းၶႃႈ ငၢႆႈငၢႆႈၼႃႇ။ ၸဝ်ႈဢၼ်ဢမ်ႇထဝ်ႈဢမ်ႇတၢႆ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ဝႆႈၸဝ်ႈႁဝ်းၵေႃႈဝႆႈ ဝၼ်းထမ်ႇမတႃႇၵူၺ်းၼႃႇ ဝၼ်းထမ်ႇမတႃႇၵူၺ်း ဝၼ်းထမ်ႇမတႃႇႁဝ်းဝႆႈ ပေႃးဝၼ်းၽြႃးတႄႉ ယႃႇပေဝႆႈၼႃႇ။ ဝၼ်းၽြႃးၼႆႉ ဝၼ်းလႂ်ဢႃႇ လိူၼ်မူၼ်းၼႃႇ လိူၼ်မူၼ်း ၼၼ်ႉပဵၼ်ဝၼ်းၽြႃးၼႃႇ ပိူၼ်ႈႁွင်ႉ လႄႈ ဝၼ်းသိၼ်ဝၼ်းထမ်းၼႃႇ ဝၼ်း 8 ၶမ်ႈလပ်းမူၼ်း ၼၼ်ႉႁွင်ႉဝၼ်းၽြႃးၼႃႇ။ ဝၼ်းၽြႃးၼႃႇ ႁဝ်းလူဝ်ႇဝႆႈၽြႃးၵူၺ်းၼႃႇ လူဝ်ႇဝႆႈၽြႃး လူဝ်ႇတၢင်ႇမၢၵ်ႇမႆႉမၢၵ်ႇတွၵ်ႇ လူႇမွၵ်ႇၼမ်ႉၾႆးတဵၼ်း လူႇၶႅမ်ႉၶႅမ်ႉ လူႇလီလီ တီႈၽြႃးပဵၼ်ၸဝ်ႈၵူၺ်း ဝၼ်းၽြႃးၼႃႇ။ ပေႃးဝၼ်းထမ်ႇမတႃႇၼႆႉ ဝၼ်းလၢႆလၢႆ ႁဝ်းသမ်ႉလူဝ်ႇဝႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ႁႂ်ႈမီးငိုၼ်းမီးၶမ်း ဝႆႈဢဝ်ႁၢင်ႈဝႆႈၼႆႉ မီးမွၵ်ႇၼႃႇ မွၵ်ႇ ယဝ်ႉၵေႃႈ ပေႃးႁႃလႆႈတႄႉ မွၵ်ႇၼိၼ်းသီႇ သီလႅင် ပေႃးႁႃလႆႈ ပေႃးမီးၼမ်ႉလႅင် ၼႆၶႃႈ ၼမ်ႉလႅင် ပေႃးမီးၼမ်ႉလႅင်ၵေႃႈ ဢဝ်ၼမ်ႉလႅင် သႂ်ႇၵွၵ်းသႂ်ႇၵႅဝ်ႈႁႂ်ႈလူႇ ယဝ်ႉၵေႃႈ ယွၼ်းသူးဢဝ် ဝႆႈဢဝ် ယွၼ်းသူးဢဝ် ၸိူင်ႉၼၼ်ၶႃႈ။ ၶႃႈႁဝ်း ၸိုဝ်ႈသႅၵ်ႇၶူးမိူင်းလီ ယူႇၵဵင်းမႆႇၶႃႈ။ ၶႃႈလၢတ်ႈမႃးၵေႃႈ ၶၢဝ်းတၢင်းႁိုင်ဢႃႈ မၼ်းမီးၸူဝ်ႈမူင်းၼႆႉၵေႃႈ ပေႃးဝႃႈဢမ်ႇပွင်ႇၸႂ် တိုၵ်ႉမီးလွင်ႈၶမ်ဢူၵ်းၶမ်ၸႂ်ၵေႃႈ သိုပ်ႇၽူင်းမႃးလၢတ်ႈတေႃႇၵၼ်ၶႃႈ။ ၶႃႈႁဝ်းပဵၼ်တႆးၵူၺ်း လၢတ်ႈၵႂၢမ်းတႆးတေႃႇၶႃႈႁဝ်း တႅမ်ႈလိၵ်ႈတႆးမႃးၸူးၶႃႈႁဝ်း ၵေႃႈပဵၼ်ၸိူင်ႉႁိုဝ်ၵေႃႈ လၢႆးႁဵတ်းပဵၼ်ၸိူင်ႉႁိုဝ် ၶႂ်ႈႁူႉလၢႆးႁဵတ်းၵေႃႈလႆႈ ဢမ်ႇၼၼ်ၵေႃႈ ၶႂ်ႈႁႂ်ႈႁဝ်း လၢတ်ႈၼႄလွင်ႈၸိူင်ႉႁိုဝ် ဢၼ်ႁဝ်းၶႃႈႁူႉ ႁဝ်းၶႃႈၸၢင်ႈၸွႆႈသူၸဝ်ႈလႆႈယူႇ ႁႂ်ႈသူၸဝ်ႈပဵၼ်ၵူၼ်းမၢၵ်ႈၵူၼ်းမီး ႁႂ်ႈသူၸဝ်ႈပဵၼ်သထေး ႁႂ်ႈသူၸဝ်ႈယူႇလီၵိၼ်ဝၢၼ် ယေႃးၵႃႇယႃႇပေမီးႁေမဵဝ်းၼၼ်ႉ ႁဝ်းၶႃႈဢဝ်လၢႆးၸိူဝ်းၼႆႉမႃးလၢတ်ႈ ၵွပ်ႈပိူဝ်ႈဝႃႈ ထုင်ႉၸၢမ်ႇတႆးႁဝ်း ဢၼ်တီႈယူႇၼႂ်းမိူင်းထႆးၼႆႉ ပေႃးတေလၢတ်ႈပိုၼ်းမၼ်းၼႆၵေႃႈ ပဵၼ်တႆး တႆးတင်းထႆးၵေႃႈ ပဵၼ်ၶိူဝ်းလဵဝ်ၵၼ်ၵူၺ်းၶႃႈ။ တႆးႁႄထႆးၼႆႉ ပဵၼ်ပီႈၼွင်ႉၵၼ်ၵူၺ်းၶႃႈ။ လၢတ်ႈၵႂၢမ်းၵေႃႈပွင်ႇၵၼ် လွင်ႈယူႇလွင်ႈသဝ်းၵေႃႈပွင်ႇၵၼ် လွင်ႈၽိင်ႈငႄႈၵေႃႈပွင်ႇၵၼ် လွင်ႈၵူဝ်းလီ လွင်ႈၼပ်ႉထိုဝ်ၵူဝ်းလီၼႆႉၵေႃႈ မိူၼ်ၵၼ် မိူၼ်ၵၼ်ၵူႈမဵဝ်းၶႃႈ တႆးတင်းထႆး။ ၵူၺ်းၵႃႈ ႁဵတ်းသင်လႄႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ၼႂ်းမိူင်းႁဝ်းဢမ်ႇမီးၼႆ ၵွပ်ႈပိူဝ်ႈဝႃႈ မိူင်းႁဝ်းၼၼ်ႉ တင်ႈတႄႇဢဝ်သိုၵ်းၵမ်ႇၽႃႇပွၵ်ႈသွင်မႃးၼႆႉ ပူၼ်ႉမႃးလၢႆသိပ်းပီယဝ်ႉၶႃႈ။ ၵူၼ်းထဝ်ႈယႂ်ႇထဝ်ႈလူင်ၵေႃႈ တၢႆၵႂႃႇၼမ်ၼႃႇယဝ်ႉ။ ဢၼ်မႃးဢုပ်ႉပိူင်ႇမိူင်းႁဝ်းသမ်ႉ ပဵၼ်ထႅင်ႈၸၢဝ်းၶိူဝ်းၼိုင်ႈၼႃႇ ပဵၼ်မၢၼ်ႈၶဝ်မႃးဢုပ်ႉပိူင်ႇ။ မၢၼ်ႈၶဝ်ၼႆႉသမ်ႉ လုၵ်ႉမိူင်းဢိၼ်ႇတိယၶဝ်မႃးၵူၺ်း မၼ်းၸႂ်ႈၶိူဝ်းလဵဝ်ၵၼ်တင်းထႆးၶႃႈ။ ၵေႃႈလႄႈ လၢႆးဢုပ်ႉပိူင်ႇၵေႃႈ ဢမ်ႇမိူၼ်ၵၼ်၊ လွင်ႈၼပ်ႉထိုဝ်ၵေႃႈ ဢမ်ႇမိူၼ်ၵၼ်။ ၸင်ႇဝႃႈ ၽိင်ႈငႄႈၽိင်ႈထုင်းႁဝ်း မၢင်မဵဝ်းၵေႃႈ ႁၢႆၵႂႃႇတင်းၼမ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းၶႂ်ႈႁူႉဝႃႈ ၵူၼ်းၵူႈပွၵ်ႈၼႆႉ ၶဝ်ၼပ်ႉထိုဝ်ၸိူင်ႉႁိုဝ်၊ လွင်ႈယူႇလွင်ႈသဝ်းၶဝ် ႁဵတ်းၸိူင်ႉႁိုဝ်လႄႈ သိုပ်ႇတၢမ်းလၢမ်းမႃးလႆႈ မိူၼ်ၼင်ႇပီႈၼွင်ႉထႆးၶဝ်ၼႆႉ ၶိုၼ်ႈယႂ်ႇမႂ်ႇသုင်မႃးၼႆႉ ၶဝ်ႁဵတ်းႁိုဝ်လၢႆလၢႆ ၽိင်ႈငႄႈၽိင်ႈထုင်းၶဝ် လွင်ႈယူႇလွင်ႈသဝ်းၶဝ် လွင်ႈၼပ်ႉထိုဝ်ၵူဝ်းလီ ၽီပႃးလႂ် ၸဝ်ႈပႃးလႂ် ၶုၼ်ပႃးလႂ် ၶုၼ်ၽီပႃးလႂ် ၸဝ်ႈၸွမ်ဢထိပတိ ၶုၼ်ၽီၶုၼ်သၢင်ပႃးလႂ် ၶဝ်ၼပ်ႉထိုဝ်မႃး ဢၸဵၼ်ႇၸဵၼ်ႇ ဢသၢၵ်ႈသၢၵ်ႈ ဢၼ်ၼပ်ႉမႃးပဵၼ်ႁဵင်ႁဵင်ပီၼၼ်ႉ ႁဝ်းၶႃႈၶိုၼ်းတူၺ်းၶိုၼ်းပိုၼ်းၸိူင်ႉၼၼ်။ ပေႃးၶႃႈတူၺ်းၶိုၼ်းပိုၼ်း ဢေႃႈ ပီႈၼွင်ႉတႆးႁဝ်းၼႆႉ တင်းထႆးႁဝ်းၼႆႉ ႁဝ်းပဵၼ်ၶိူဝ်းလဵဝ်ၵၼ်ၵူၺ်း ပဵၼ်ပီႈၼွင်ႉၵၼ်ၵူၺ်း။ တႆးတင်းထႆးပဵၼ်ပီႈၼွင်ႉၵၼ် တႆးတင်းထႆးပဵၼ်ၵူၼ်းၶိူဝ်းလဵဝ်ၵၼ်ၵူၺ်း။ ႁဝ်းၵေႃႈဢဝ်လွင်ႈဢၼ်ထႆးၶဝ်ၼပ်ႉထိုဝ်လႄႈ ၶိုၼ်ႈယႂ်ႇမႂ်ႇသုင်ၼၼ်ႉ မႃးဢုပ်ႇမႃးလၢတ်ႈၼႄ ပေႃႈမႄႈပီႈၼွင်ႉတႆးႁဝ်း ႁႂ်ႈလႆႈႁဵတ်းၵၼ်ၶိုၼ်း။ သင်ဝႃႈ ပေႃးႁဵတ်းၵၼ်ၶိုၼ်းၼႆၵေႃႈ ႁဝ်းတေၶိုၼ်းပဵၼ်ၵူၼ်းမီးမိူၼ်ၼင်ႇထႆးၶဝ်။ မိူင်းထႆးၼႆႉ ၶိုၼ်ႈယႂ်ႇမႂ်ႇသုင် မၼ်းမၢၵ်ႈမီး မိူင်းၶႄႇၵေႃႈ မႃးႁႃၵိၼ်မိူင်းထႆးၵေႃႈမီး၊ မိူင်းတႆး မိူင်းမၢၼ်ႈ မႃးႁႃၵိၼ်မိူင်းထႆးၵေႃႈမီး၊ မိူင်းလၢဝ်း မိူင်းၶမ်ႇပူးၶျႃး မႃးႁႃၵိၼ်မိူင်းထႆးၵေႃႈမီး။ ၵူၼ်းဢၼ်မိူင်းႁိမ်းႁွမ်းၼႆႉ လၢႆဝၢၼ်ႈလၢႆမိူင်း လႆႈၶဝ်ႈမႃးမိူင်းထႆး မႃးႁဵတ်းၵၢၼ်ႁႃၵိၼ်လဵင်ႉတွင်ႉၼႆႉ မီးၼမ်ၸႃႉ။ ၵွပ်ႈပိူဝ်ႈဝႃႈ မိူင်းထႆးၼႆႉ ပဵၼ်မိူင်းမၢၵ်ႈမီးၶႃႈ၊ ပဵၼ်မိူင်းသထေး ပဵၼ်မိူင်းပၢႆးမၢၵ်ႈမီးၶႅမ်ႉၶႃႈ။ ႁဝ်းၶႃႈလူဝ်ႇတူၺ်းၵူႈၽၢႆႇၽၢႆႇၼႃႇ တူၺ်းၵူႈပၢႆးပၢႆး ယႃႇပေတိုဝ်ႉၶႃႈ ယႃႇပေတိုဝ်ႉ။ ၵမ်ႈၽွင်ႈတေဝႃႈ ပိူၼ်ႈႁဵတ်းၸိူင်ႉၼၼ်ၼႆ ပိူၼ်ႈသထေး ပိူၼ်ႈႁဵတ်းၸိူင်ႉၼႆ ပိူၼ်ႈသထေး မၼ်းၵေႃႈၵူႈမဵဝ်းၼၼ်ႉၶႃႈလႄႈ။ ပေႃးဢမ်ႇၸႂ်ႈၵူႈမဵဝ်းၼႆ မၼ်းသူမ်တုၼ်းၶႃႈ။ မၼ်းလူဝ်ႇလႆႈၵူႈပၢႆးပၢႆးၶႃႈ။ လွင်ႈပၢႆးယူႇပၢႆးသဝ်း တင်ႈတႄႇဢဝ်ၵူၼ်းဝၢၼ်ႈၵူၼ်းၼႃးၵေႃႈ လူဝ်ႇမၢၵ်ႈမီး လၢႆးႁဵတ်းမၼ်းထုၵ်ႇမႅၼ်ႈ ငဝ်ႈမၼ်းလီ ၸင်ႇၵွႆႈပၢႆမၼ်းမီးမွၵ်ႇဢၼ်ႁၢင်ႈလီၶႃႈ။ ၵွပ်ႈပိူဝ်ႈဝႃႈ ပေႃႈႁဝ်းလီ မႄႈႁဝ်းလီ လုၵ်ႈလၢင်းႁဝ်းၸင်ႇၵွႆႈလႆႈပဵၼ်ၵူၼ်းလၵ်းလႅမ်ၶႃႈ။ ပေႃးဝႃႈပေႃႈမႄႈႁဝ်းလဵင်ႉႁဝ်းမႃးလီလီငၢမ်းငၢမ်း လုၵ်ႈလၢင်းၼၼ်ႉၸင်ႇၵွႆႈလႆႈသွၼ်ပိင်ႇၺႃႇလီ ပေႃးၵႂႃႇယႂ်ႇမႃး ႁဝ်းၸင်ႇၵွႆႈပဵၼ်ၵူၼ်းႁၢင်ႈလီ ၵူၼ်းမီးပိင်ႇၺႃႇလီ။ ၵျေးၸူးမၼ်းလုၵ်ႉတီႈပေႃႈမႄႈႁဝ်းၶႃႈမႃး။ ဝၢၼ်ႈမိူင်းၵေႃႈမိူၼ်ၵၼ်ၶႃႈ။ ၵူၼ်းဝၢၼ်ႈၵူၼ်းမိူင်းၼၼ်ႉ မီးပၵ်းပိူင်ဢၼ်ၶႅမ်ႉ မီးၽိင်ႈငႄႈဢၼ်ၶႅမ်ႉ မီးထုင်းၸၢမ်ႇဢၼ်ၶႅမ်ႉ လႄႈ ၵွပ်ႈပိူဝ်ႈၵူၼ်းထဝ်ႈသိုပ်ႇတၢမ်းလၢမ်းမႃး ႁဵတ်းမႃးဢၸဵၼ်ႇၸဵၼ်ႇဢသၢၵ်ႈသၢၵ်ႈ ၵူၼ်းၸိူဝ်းၼၼ်ႉႁဵတ်းမႃး ငဝ်ႈၶၢမ်ႇပိုၼ်ႉမၼ်းလီ ၸင်ႇၵွႆႈမႃးၵိူတ်ႇၵူၼ်းၵျႃႉၵူၼ်းလီၶႃႈ။ ၵူၼ်းဢၼ်ပိူၼ်ႈႁွင်ႉဝႃႈ သဝၼ်သူင်ႇမႃးၵိူတ်ႇ ၵူၼ်းမိူင်းၽီမိူင်းသၢင်မႃးၵိူတ်ႇ ၵူၼ်းၸၼ်ႉၽႃႉမႃးၵိူတ်ႇ ၶႆႇသႅင်ၽၼ်းၶမ်းငိုၼ်းၸဝ်ႈၶိူဝ်းၶုၼ် ၵူၼ်းထွတ်ႈၵူၼ်းမျၢတ်ႈ ၵူၼ်းသူႇၵွင်းမႃးၵိူတ်ႇ ၵွပ်ႈပိူဝ်ႈဝႃႈႁဝ်း ငဝ်ႈၶၢမ်ႇပိုၼ်ႉၵူၼ်းဝၢၼ်ႈၵူၼ်းမိူင်းၼၼ်ႉ ပဵၼ်ၵူၼ်းၸၼ်ႉထၢၼ်ႈဢၼ်လီ လႄႈ ၶုၼ်ၽီၶုၼ်သၢင်ၸင်ႇၵွႆႈသူင်ႇဢဝ်ၵူၼ်းလီၵူၼ်းမျၢတ်ႈမႃးၵိူတ်ႇၼၼ်ႉၶႃႈ။ ပေႃးဝႃႈမႃးၵိူတ်ႇၼႆၵေႃႈ လႆႈႁဵၼ်းပိင်ႇၺႃႇလီလီငၢမ်းငၢမ်း လႆႈၶိုၼ်ႈႁူင်းႁဵၼ်းလီလီငၢမ်းငၢမ်း ပေႃးၵေႃႈယႂ်ႇမႃးၵႃႈသုင်မႃးၼႆၵေႃႈ လႆႈဢဝ်တၢင်းႁူႉ ၶိုၼ်းဢုပ်ႉပိူင်ႇဝၢၼ်ႈမိူင်းၶိုၼ်း ၶိုၼ်းပူၵ်းပွင်ဝၢၼ်ႈမိူင်းၶိုၼ်း ၸင်ႇၵွႆႈၶိုၼ်ႈယႂ်ႇမႃး မီးၸိူင်ႉဝၼ်းမိူဝ်ႈၼႆႉၶႃႈ။ ယႃႇပေတူၺ်းမိူဝ်ႈလဵဝ်ၵူၺ်း ႁႂ်ႈတူၺ်းၵႂႃႇၶိုၼ်းတၢင်းလင် 500 ပီ 200 ပီ ႁႂ်ႈတူၺ်းၵႂႃႇၶိုၼ်း 50 ပီ ယွၼ်ႉလင်ၶိုၼ်း လႄႈ ထတ်းသၢင်မႃးၵူႈပီၵူႈပီ တေႃႇထိုင်ဝၼ်းမိူဝ်ႈၼႆႉ ႁဵတ်းသင်လႄႈပိူၼ်ႈၶိုၼ်ႈယႂ်ႇ ႁဵတ်းသင်လႄႈပိူၼ်ႈၵျႃႉ ႁဝ်းၶႃႈယႃႇပေတူၺ်းမိူဝ်ႈလဵဝ်ၵူၺ်း။ ပေႃးႁဝ်းတူၺ်းမိူဝ်ႈလဵဝ်ၼႆ ႁဝ်းႁၼ်ဢဝ်ပၢႆၵူၺ်း ႁဝ်းႁၼ်ၵၢင်မၼ်းၵူၺ်း။ ပေႃးႁဝ်းၵႂႃႇႁၼ်သူၼ်မၢၵ်ႇမူင်ႈပိူၼ်ႈမွၵ်ႇ သူၼ်မၢၵ်ႇမူင်ႈပိူၼ်ႈလီ ႁဝ်းၵႂႃႇတူၺ်းမၢၵ်ႇမၼ်းလၢႆလၢႆၵူၺ်း။ ႁဝ်းၵႂႃႇတူၺ်းဝႃႈ မၢၵ်ႇမူင်ႈသူပႆႇၶႅမ်ႉဢႃႈ သူၼ်မၢၵ်ႇမူင်ႈသူပႆႇမၢၵ်ႇလီဢႃႈ မွၵ်ႇမၼ်းပႆႇၶႅမ်ႉ မၢၵ်ႇမၼ်းပႆႇလဝ်ႈဢႃႈ။ ပေႃးၵႂႃႇတူၺ်းၸိူင်ႉၼၼ်တႄႉ သူႁၼ်ၵႃႈၼၼ်ႉၵူၺ်း။ သူလူဝ်ႇတူၺ်းမိူဝ်ႈဝႃႈ မိူဝ်ႈတေႁဵတ်းသူၼ်ၼႆႉ သူဝဵၵ်ႈသူၼ်ဝဵၵ်ႈလိၼ်ၼႆႉ လိၼ်သူႁႂ်ႈၽုၵ်ႇ ႁႂ်ႈၶုတ်း ႁႂ်ႈၽုၵ်ႇမႃးတူၼ်ႈမၼ်း ႁႂ်ႈလုမ်းလႃးမၼ်း တူၼ်ႈမၼ်းယႂ်ႇၶိုၼ်ႈမႃး တူၺ်းတင်ႈတႄႇပိုၼ်ႉမၼ်းၼႃႇ တင်ႈတႄႇႁၼ်ပၢႆမၼ်း။ ပေႃးၵႂႃႇတူၺ်းပၢႆလၢႆလၢႆၵေႃႈ လႆႈၵၢင်လႆႈပၢႆၵူၺ်း ဢမ်ႇႁူႉငဝ်ႈဢမ်ႇႁူႉႁၢၵ်ႈ။ ပေႃးၶႂ်ႈႁူႉငဝ်ႈႁူႉႁၢၵ်ႈ လူဝ်ႇသွၵ်ႈႁႃငဝ်ႈႁၢၵ်ႈမၼ်း ႁူဝ်မၼ်း လွၼ်ႉမၼ်း ၵႅၼ်မၼ်း ႁဝ်းၸင်ႇၵွႆႈယိူင်ႈပိူၼ်ႈႁႂ်ႈၶႅမ်ႉ ႁႂ်ႈထုၵ်ႇမႅၼ်ႈ ဝၢၼ်ႈမိူင်းႁဝ်းႁႂ်ႈၶိုၼ်ႈယႂ်ႇမႂ်ႇသုင်မိူၼ်ၼင်ႇပိူၼ်ႈ ႁႂ်ႈႁိူဝ်ႈႁိူင်းပိူင်းသႂ်မိူၼ်ၼင်ႇပိူၼ်ႈ။ ၵူၼ်းၶိူဝ်းႁဝ်းၵေႃႈ ပဵၼ်ၶိူဝ်းၸဝ်ႈၶိူဝ်းၶုၼ် ၶိူဝ်းၸဝ်ႈၾႃႉၸဝ်ႈမင်း ၶိူဝ်းၶုၼ်ႁေႃၶမ်း ယၢမ်ႈမီးဝၢၼ်ႈမီးမိူင်း ဢုပ်ႉပိူင်ႇမႃးႁင်းၵူၺ်း လိၵ်ႈလၢႆးၵေႃႈမီးႁင်းၵူၺ်း ၵႂၢမ်းလၢတ်ႈၵေႃႈမီးႁင်းၵူၺ်း လိၵ်ႈလၢႆးၵေႃႈမီးႁင်းၵူၺ်း ၽိင်ႈငႄႈၽိင်ႈထုင်းၵေႃႈ တဵမ်ထူၼ်ႈၵူႈလွင်ႈ။ ႁဵတ်းသင်လႄႈႁဝ်း ၼၢၼ်းပေႉတူဝ် ၵွပ်ႈပိူဝ်ႈဝႃႈ ပိင်ႇၺႃႇႁဝ်းၼၼ်ႉ တိုၵ်ႉမီးလၢႆမဵဝ်း ဢၼ်တိုၵ်ႉပႆႇတဵမ်ထူၼ်ႈ။ ၵွပ်ႈပိူဝ်ႈၼၼ်လႄႈ လူဝ်ႇလႆႈဢွၼ်ၵၼ်ႁႃပိင်ႇၺႃႇၼမ်ၼမ် ႁႃၵူႈပၢႆးပၢႆး ၶတ်းၸႂ်ႁႃတၢင်းႁူႉ။ ပေႃးမီးတၢင်းႁူႉၵေႃႈ လူဝ်ႇဢဝ်ၶိုၼ်းမႃးပိုၼ်ၽႄႈတေႃႇၵၼ် လၢတ်ႈၼႄၵၼ်ၼမ်ၼမ် ဢွၼ်ၵၼ်တူင်ႉတိုၼ်ႇ ႁႂ်ႈပဵၼ်ၵူၼ်းလီ ၵူၼ်းလၵ်းလႅမ် ႁႂ်ႈပဵၼ်ၵူၼ်းဢၼ်ႁူႉၸၵ်းယူႇၸွမ်းငဝ်းလၢႆး ၵႂၢမ်းထႆးပိူၼ်ႈဝႃႈ ပပ်ႉၶဝ်ႈသထၢၼၵၢၼ်ၼႃႇ ပပ်ႉႁႂ်ႈမႄးတူဝ်မႄးၸႂ် မႄးဢၵျၢင်ႉတၢင်းယၢမ်ႈ မႄးႁဵတ်းလၢႆးႁဵတ်းလၢႆးသၢင်ႈ မႄးလွင်ႈဢၼ်ႁဝ်းယူႇသဝ်း လွင်ႈၵိၼ်လွင်ႈယမ်ႉ လွင်ႈၵႂႃႇလွင်ႈပႆ လွင်ႈႁဵတ်းလွင်ႈသၢင်ႈ လွင်ႈၶိုင်လွင်ႈပွင် ၼႃႈၵၢၼ်ၵူႈပၢႆးပၢႆး ႁဝ်းၵေႃႈလူဝ်ႇႁဵတ်းတူၺ်း ၶိုင်တူၺ်း မႄးတူၺ်း ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇၼၼ်ႉ ဢွၼ်ၵၼ်ပူၵ်းပွင် တူဝ်ၽႂ်တူဝ်မၼ်း ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈၵူႈၵေႃႉယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ဢႃႇယုယိုၼ်းယၢဝ်း ႁႂ်ႈၵူႈၵေႃႉပဵၼ်ၵူၼ်းသထေးလူင် မီးငိုၼ်းမီးၶမ်း လႆႈပဵၼ်ပေႃႈလဵင်ႉပိူၼ်ႈ မႄႈလဵင်ႉပိူၼ်ႈ လႆႈပဵၼ်ၽူႈၼမ်း မီးပႃႇရမီႇ မီးဢမ်းၼၢတ်ႈ ႁႂ်ႈႁိူင်းပိူင်းသႂ် ၶိုၼ်ႈယႂ်ႇမႂ်ႇသုင် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈ သြႃႇၶုၵ်းမိူင်းလီ ၵဵင်းမႆႇ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။